မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင် ၽူႈထွမ်ႇငိၼ်း ၵူႈၵေႃႉၶႃႈ။ မိူဝ်ႈၼႆႉ ၶႃႈတေဢဝ်ၶၢဝ်ႇလီ မႃးလၢတ်ႈပၼ် ၽူႈထွမ်ႇငိၼ်းႁဝ်းၶဝ် ပဵၼ်ၶၢဝ်ႇလီ လီမီးၵူႈႁိူၼ်းၼႃႇ၊ ၶၢဝ်ႇလီ လီမီးၵူႈႁိူၼ်း ၼႃႇၶႃႈ။ ၼမ်ႉၽိုင်ႈၶႃႈ၊ ၼမ်ႉၽိုင်ႈ ၼမ်ႉၽိုင်ႈတႄႉတႄႉၶႃႈၼႆႉ၊ ၼမ်ႉၽိုင်ႈၸႅတ်ႈၸႅတ်ႈ။ လႆႈမႃးတီႈလႂ်ၶႃႈ ၼမ်ႉၽိုင်ႈၸႅတ်ႈၸႅတ်ႈ၊ လႆႈမႃးတီႈပၢင်လူင်၊ လႆႈမႃးတီႈတွင်ႇၵျီး။ တွင်ႇၵျီးၼႆႉၵေႃႈ ပဵၼ်လုၵ်ႈပဵၼ်လၢၼ် ၵႂႃႇႁဵတ်းၵၢၼ်ၼႂ်းသူၼ်။ လုၵ်ႉတီႈတွင်ႇၵျီးၵႂႃႇၼႆႉ ထႅင်ႈၸူဝ်ႈမူင်းၼိုင်ႈၼႃႇ၊ ၶဝ်ႈၵႂႃႇၼႂ်းထိူၼ်ႇ ထႅင်ႈၸူဝ်ႈမူင်းၼိုင်ႈ။ ပေႃးႁေႃႈလူတ်ႉႁေႃႈၵႃးၵႂႃႇ ၵႆၵၼ်တင်းတွင်ႇၵျီးတႄႉတႄႉၶႃႈ။ လုၵ်ႉတီႈတွင်ႇၵျီးၵႂႃႇၼႆႉ ပေႃးႁေႃႈၵႃးၵႂႃႇ ထႅင်ႈၸူဝ်ႈမူင်းၼိုင်ႈ ၸင်ႇၵွႆႈၵႂႃႇထိုင်သူၼ်တီႈၼႆႈ။ တီႈပၢင်လူင်ၵေႃႈ လုၵ်ႉတီႈပၢင်လူင် ပႆၵႂႃႇတီႈသူၼ်ၼႆႉ 3 ၸူဝ်ႈမူင်း၊ 3 ၸူဝ်ႈမူင်းၶိုင်ႈ၊ 3 ၸူဝ်ႈမူင်းၶႂၢႆးၼႃႇ၊ 3 ၸူဝ်ႈမူင်းပၢႆပၢႆ ထိုင် 4 ၸူဝ်ႈမူင်း ၸင်ႇၵွႆႈႁွတ်ႈတီႈသူၼ်ၼႆႉ။ ၼမ်ႉၽိုင်ႈၼႆႉ ဢဝ်မႃးၼႂ်းထိူၼ်ႇၼႃႇ၊ ၼမ်ႉၽိုင်ႈၼႂ်းထိူၼ်ႇ ဢမ်ႇလႆႈလဵင်ႉသင်ၶႃႈ။ မၼ်းပဵၼ်ၼမ်ႉၽိုင်ႈ မွၵ်ႇမႆႉ ဢၼ်ယူႇၼႂ်းထိူၼ်ႇ ထမ်ႇမၸၢတ်ႈတႄႉတႄႉ။ ၼၼ်ႉ ၼမ်ႉၽိုင်ႈၸႅတ်ႈၸႅတ်ႈ ၼမ်ႉၽိုင်ႈတႄႉတႄႉ။ ဢၼ်ၶႃႈတေလၢတ်ႈမိူဝ်ႈၼႆႉၵေႃႈ သူၸဝ်ႈ ၵႂႃႇသိုဝ်ႉၼမ်ႉၽိုင်ႈတႄႉတႄႉ ၼမ်ႉၽိုင်ႈၸႅတ်ႈၸႅတ်ႈဝႆႉၸပ်းႁိူၼ်း၊ ၼိုင်ႈႁိူၼ်းၼႆႉ သိုဝ်ႉဝႆႉ သွင်သၢမ်တဝ်ႈၼႃႇ။ တႃႇသွင်တဝ်ႈ သိုဝ်ႉလူႇဝႆႉတီႈၶဵင်ႇၽြႃးၼႃႇ၊ တႃႇသွင်တဝ်ႈၼႆႉ သိုဝ်ႉမႃးလူႇၶဵင်ႇၽြႃးဝႆႉ၊ တႃႇတဝ်ႈၼိုင်ႈ သိုဝ်ႉၸပ်းႁိူၼ်းဝႆႉၼႃႇ။ ၵမ်းလုင်းသြႃႇတေလၢတ်ႈဝႃႈ ပေႃးမီးၼမ်ႉၽိုင်ႈၼႆ ပဵၼ်ၸိူင်ႉႁိုဝ်ၼႆၼႃႇ။ သိုဝ်ႉမႃး ၼိုင်ႈႁိူၼ်းၼႆႉ သိုဝ်ႉဝႆႉသၢမ်တဝ်ႈ သၢမ်တဝ်ႈ၊ ၶၢဝ်းႁႅင်ႈၶၢဝ်းႁွင်ႇဢဝ်ၶႃႈ တေႃႈလဵဝ်ၼႆႉ။ လိူၼ်ၵမ် လိူၼ် 3 လိူၼ် 4 လိူၼ် 5 ၼႆႉ သိုဝ်ႉတိၵ်းတိၵ်းၶႃႈၼႃႇ။ သိုဝ်ႉဝႆႉၼမ်ႉၽိုင်ႈ၊ ၼမ်ႉၽိုင်ႈၼႆႉ တေမီးၽွၼ်းလီၸိူင်ႉႁိုဝ်ၼႆ ၵမ်းၶႃႈတေလၢတ်ႈၼႄ ႁႂ်ႈသူၸဝ်ႈသိုဝ်ႉဝႆႉၵူႈႁိူၼ်း၊ ၼိုင်ႈႁိူၼ်းၼႆႉ သၢမ်တဝ်ႈၼႃႇ၊ တီႈၵေႇသုတ်းၼႃႇ သၢမ်တဝ်ႈ၊ ဢဝ်လူႇဝႆႉတီႈၶဵင်ႇၽြႃး သွင်တဝ်ႈ၊ တႃႇတဝ်ႈၼိုင်ႈ ဝႆႉၸပ်းႁိူၼ်း၊ ၸႂ်ႉပဵၼ်ယႃႈယႃ သုင်းတိုဝ်းလႆႈ လီတႄႉတႄႉ၊ ယဝ်ႉၵေႃႈ သုင်းတိုဝ်းလႆႈၼမ်တႄႉတႄႉ။ ၼမ်ႉၽိုင်ႈၼႆႉ ၸႂ်ႉမႃးတင်ႈတႄႇမိူဝ်ႈမိုၼ်ႇသိုၼ်းၵွၼ်ႇ၊ မိူဝ်ႈမိုၼ်ႇသိုၼ်းၵွၼ်ႇ ပိူၼ်ႈဝႃႈပဵၼ်ဢီႈယႃ ဢႃႇယုဝတ်ႉထၼ။ မိူဝ်ႈၵွၼ်ႇၼႆႉ ၵူၼ်းထဝ်ႈၶဝ် ၸႂ်ႉပဵၼ်ဢီႈယႃ ဢႃႇယုဝတ်ႉထၼၼႃႇ။ ၵူၺ်းၵႃႈ ၵူၼ်းတေႃႈလဵဝ်ၼႆႉ ပိင်ႇၺႃႇယႂ်ႇ ၺၢၼ်ႇယႂ်ႇ တၢင်းႁူႉယႂ်ႇ တၢင်းႁူႉယႂ်ႇ တၢင်းႁၼ်ၵႂၢင်ႈ တႃၵႂၢင်ႈ ဢွၵ်းဢေႃၵႂၢင်ႈ ပိင်ႇၺႃႇၵႂၢင်ႈ။ ၼႂ်းၵမ်ႇၽႃႇၼႆႉ ၸႂ်ႉၼမ်ႉၽိုင်ႈၼႆႉ ပဵၼ်တူဝ်လေႃး ယႃႈယႃ ယႃႈၵိၼ် ယႃႈတႃး ယႃႈၵိၼ် ယႃႈတႃး ၼမ်ထူၼ်ႈဢႃႉၼႃႇ။ ယႃႈၵိၼ်ၵေႃႈၼမ် ယႃႈတႃးႁၢင်ႈလီၵေႃႈၼမ်ၼႃႇ။ ဢေႃႈၶႃႈ။ ဢေႃႈ။ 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 ဢၼ်ဢဝ်ၶဝ်ႈ မိူဝ်ႈၼႆႉဢေႃႈ၊ မိူဝ်ႈၼႆႉဝၼ်းလီဢေႃႈ။ ဢေႃႈ။ မိူဝ်ႈၼႆႉၵေႃႈ ၵႂႃႇဢဝ်ယႃႈၽႅတ်ႈ မႃးသိုဝ်ႇတႂ်ႈႁေ ၶိုၼ်းတမ်းၶိုၼ်းၼၼ်ႉၼႃႇ။ ယႃႈၽႅတ်ႈမဵဝ်းလဵဝ်ၵူၺ်း။ ယွၼ်းသူးဢဝ်ၸိူင်ႉၼၼ်ၵေႃႈလႆႈၶႃႈ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ ၼမ်ႉၽိုင်ႈၼႆႉ ပေႃႈမႄႈပီႈၼွင်ႉၶဝ် ပေႃးႁူႉလၢႆးၸႂ်ႉတိုဝ်းမၼ်းၼႆႉ မီးဝႆႉၸပ်းႁိူၼ်းတႃႉ လီတႄႉတႄႉၶႃႈ။ ၸႂ်ႉလႆႈပဵၼ်ဢီႈယႃသႅၼ်ယႃၶႃႈ။ ၼမ်ႉၽိုင်ႈၼႆႉၼႃႇ ႁႂ်ႈသူၸဝ်ႈသိုဝ်ႉဝႆႉ ၸပ်းႁိူၼ်း ၵူႈႁိူၼ်းၵူႈႁိူၼ်းၵၼ်လႃႈ။ သိုဝ်ႉႁႂ်ႈလူႇဝႆႉတီႈၶဵင်ႇၽြႃး သွင်တဝ်ႈ ဢဝ်ဝႆႉၸပ်းႁိူၼ်းႁႂ်ႈတဝ်ႈၼႃႇ ဝႆႉၼမ်ၼမ်ၵေႃႈလႆႈယူႇၼႃႇ။ ၵိၼ်ၼမ်ႉၽိုင်ႈၼႆႉ ပေႃးၵိၼ်မႅၼ်ႈမဵဝ်းမၼ်းၼႆႉ ဢမ်ႇပဵၼ်ယေႃးၵႃႇသင်ၵူၺ်း။ ပိူၼ်ႈဝႃႈပဵၼ်လိူတ်ႈလိူဝ်ဝႃႈ ပဵၼ်လိူတ်ႈသုင်ဝႃႈၼႆ ပေႃးၵိၼ်မႅၼ်ႈမဵဝ်းမၼ်း ဢမ်ႇပဵၼ်ၶႃႈ။ ၵူၺ်းၵႃႈ လူဝ်ႇၵိၼ်မႅၼ်ႈမဵဝ်းမၼ်းၼႃႇ။ ပေႃးၵိၼ်မႅၼ်ႈမဵဝ်းမၼ်းၼႆႉ ဢမ်ႇမီးၽေးသင် မီးတႄႇၽွၼ်းလီ။ ၵူၺ်းၵႃႈ လူဝ်ႇလႆႈၵိၼ်မႅၼ်ႈမဵဝ်းမၼ်း မႅၼ်ႈယၢမ်းမၼ်းၼႃႇ။ မီးယၢမ်းၵိၼ်မၼ်း မီးလၢႆးၵိၼ်မၼ်းၵၼ်ၼေႃႈ။ မိူဝ်ႈၼႆႉ ၶႃႈတၢင်ႇလၢတ်ႈ ၽွၼ်းလီၼမ်ႉၽိုင်ႈ ပၼ်ၽူႈထွမ်ႇငိၼ်းၶဝ်။ ၶႃႈႁဝ်း ၵဵပ်းႁွမ်တွမ်ၸူႉ ဢဝ်ၶၢဝ်ႇ ၵူၼ်းမီးတၢင်းႁူႉ သြႃႇဝုၼ်ႇၶဝ် သြႃႇမႃႉၶဝ် ပၢႆးယူႇလီၶဝ် ဢၼ်ၵပ်းၵၢႆႇလူၺ်ႈၼမ်ႉၽိုင်ႈ ၶႃႈႁႃမႃး မီးယူႇ 28 ၶေႃႈၼႃႇ၊ 28 ၶေႃႈ။ ဢၼ်ၼႆႉ ဢၼ်ပိူၼ်ႈထတ်းသၢင်ယဝ်ႉဝႃႈ ၸႂ်ႉႁၼ်ဢၵျူဝ်းတႄႉၼႃႇ 28 ၼႆႉ။ ပေႃးလိူဝ်ႁဵတ်းၼၼ် ဢၼ်တီႈပီႈၼွင်ႉတႆးႁဝ်း ၸႂ်ႉၵၼ်မႃးတင်ႈတႄႇ ၵူၼ်းထဝ်ႈၵူၼ်းၼုမ်ႇ ၵူၼ်းပၢၼ်သိုပ်ႇပၢၼ်ၼႆႉ ဢၼ်ၼႆႉ ပိူၼ်ႈပႆႇလႆႈထတ်းသၢင်တႄႉ မီးထႅင်ႈၼမ်ၼႃႇ လၢႆးၸႂ်ႉၼမ်ႉၽိုင်ႈၼႆႉၼႃႇ ဢၼ်ပိူၼ်ႈပႆႇလႆႈမၵ်းမၼ်ႈၼႆႉ ဢၼ်ပိူၼ်ႈပႆႇလႆႈမၵ်းမၼ်ႈၼႆႉ ၸိူင်ႉႁိုဝ်ၼႆ ၼမ်ႉၽိုင်ႈ တင်းၼမ်ႉမၢၵ်ႇၽႃႈ ပေႃးပဵၼ်ၶေႃးၶူမ်း ဢႆႁႅင်ႈၼႆႉ ပိူၼ်ႈဝႃႈ ၼမ်ႉၽိုင်ႈတင်းၼမ်ႉမၢၵ်ႇၽႃႈၼႆႉ ၼွၵ်ႈလွၵ်းၵၼ်ႁေၵေႃႈ လႅမ်ႈၵပ်းဢိတ်း ၵပ်းဢိတ်း ဢႆၶေႃးႁႅင်ႈ ဢႆၶေႃးၶူမ်းၵေႃႈႁၢႆၵႂႃႇ။ ဢၼ်ၼႆႉ ၽႂ်ပႆႇမၵ်းမၼ်ႈ ၵူၺ်းၵႃႈ ၽႂ်လႆႈႁဵတ်းၵေႃႈသမ်ႉ ယေႃးၵႃႇၶေႃးၶူမ်း ယေႃးၵႃႇဢႆၼၼ်ႉ ႁၢႆၵႂႃႇၶႃႈၼႃႇ။ ပိူၼ်ႈပႆႇမၵ်းမၼ်ႈ တေလၢႆးတႆးႁဝ်းၵူၺ်း။ ထႅင်ႈ ပီႈၼွင်ႉတႆးႁဝ်း ပိူၼ်ႈပႆႇမၵ်းမၼ်ႈ ၵူၺ်းၵႃႈ ႁဵတ်းၵၼ်ၵိၼ်သမ်ႉလီတႄႉ။ ၼမ်ႉၽိုင်ႈ တင်းၽၵ်းၼွၵ်ႇ ၽၵ်းၼွၵ်ႇၼႆႉ ၵေႃႈၵဵပ်းမႃးယဝ်ႉၼႆႉ မႃးလၢင်ႉၶႅမ်ႉၶႅမ်ႉ ယဝ်ႉၵေႃႈ တၢၵ်ႇႁႅင်ႈ တမ်ၽွင် ၶိုင်ၶျေႃးၶျေႃး ပေႃးၶိုင်ၶျေႃးၶျေႃး ၶိုၼ်းမႃးၼွၵ်ႈလေႃး ၼမ်ႉၽိုင်ႈ ႁႅဝ်ၵိၼ် ပေႃးတေၼွၼ်းၵိၼ် သွင်လုင်း သွင်လုင်း ၼႆႉၵေႃႈ ပီႈၼွင်ႉတႆးႁဝ်း ႁဵတ်းၵိၼ် ပၢၼ်သိုပ်ႇပၢၼ် ပႆႇမၵ်းမၼ်ႈ ပဵၼ်တၢင်းၵၢၼ်သေတႃႉၵေႃႈ ပဵၼ်ယႃလီ ဝႃႈလႆႈ။ ထႅင်ႈမဵဝ်းၼိုင်ႈ ဢၼ်ၼႆႉၵေႃႈ ဢႃႇယုပိူၼ်ႈယူႇ 100 ပၢႆ ပိူၼ်ႈဢဝ်ၶိူဝ်းသၢမ်မၼွႆႇ ၼမ်ႉၽိုင်ႈ ၽၵ်းၼွၵ်ႇ မၢၵ်ႇၽိတ်ႉပွမ်ႈ ၸိူဝ်းၼၼ်ႉၼၼ်ႉ ပိူၼ်ႈတမ်ၽွင်ၽွင် ၶိုင်ၶျေႃးၶျေႃး ပေႃးတမ်ၽွင်ၽွင် ဢဝ်ၶိုၼ်းမႃးၶိုင်ၶျေႃးၶျေႃး ပေႃးၶိုင်ၶျေႃး ၶိုၼ်းၼွၵ်ႈၼမ်ႉၽိုင်ႈ ပေႃးတေၼွၼ်းၵိၼ် သွင်မဵတ်ႉ သွင်မဵတ်ႉ။ ဢၼ်ၼႆႉၵေႃႈ ၵူၼ်းဢၼ်ႁဵတ်းၵိၼ် ဢႃႇယုသမ်ႉပေႃးမီး 100 ပၢႆ ၼႆႉၵေႃႈ ပႆႇမၵ်းမၼ်ႈသေတႃႉၵေႃႈ ပိူၼ်ႈဝႃႈ ပဵၼ်ယႃလီ ဢႃႇယုဝတ်ႉထၼ။ ထႅင်ႈမဵဝ်းၼိုင်ႈ တီႈပီႈၼွင်ႉတႆးႁဝ်း မိၼ်ႉ ၽုၵ်ႇႁင်းၵူၺ်း မိၼ်းၸႅတ်ႈၸႅတ်ႈ မိၼ်းၸႅတ်ႈၸႅတ်ႈၼႆႉ ၶူဝ်းတေႃႇၵေႃႈ လၢင်ႉတၢၵ်ႇႁႅင်ႈ တမ်ၽွင် မႃးၶိုင်ၶျေႃးၶျေႃး ပေႃးၶိုင်ၶျေႃးၶျေႃးၼႆႉ ၶိုၼ်းမႃးၼွၵ်ႈၼမ်ႉၽိုင်ႈဝႆႉ ပေႃးတေၼွၼ်းၵိၼ်သွင်လုင်းသွင်လုင်း ၼႆၵေႃႈ ပိူၼ်ႈဝႃႈ ဢီႈယႃႇလီဢႃႉၼႃႇ။ ဢႃႇယု 80 90 ၸမ်မီးယေႃးၵႃႇသင် မိၼ်းၼင်ႇၼမ်ႉၽိုင်ႈၵူၺ်း။ ၼႆၵေႃႈ ပိူၼ်ႈသမ်ႉႁဵတ်းၵိၼ်မႃး ပၢၼ်သိုပ်ႇပၢၼ် ဢီႈယႃႇလီၶႃႈၼႆႉ။ ထႅင်ႈမဵဝ်းသမ်ႉ ၵူၺ်ႈသုၵ်း လႄႈ ၼမ်ႉၽိုင်ႈ ဢၼ်ၼႆႉၵေႃႈသမ်ႉ ပၢၼ်သိုပ်ႇပၢၼ် ၵိၼ်မႃးၸွမ်းၵၼ်ၼႃႇ။ ၵၢင်ၼႂ်ၸဝ်ႉ ပေႃးတိုၼ်ႇမႃးၵေႃႈ ၼမ်ႉၽိုင်ႈႁေ ၼိုင်ႈၸေႃႉ ၵူၺ်ႈႁေ သွင်လုၵ်ႈ ၵိၼ်ပၼ်ၵူႈၼႂ်ၼႆဝႃႈ။ ၼႆႉၵေႃႈသမ်ႉ ပဵၼ်ဢီႈယႃႇၵျႃႉၼႃႇၼႆဝႃႈ။ ၸိူဝ်းၼႆႉၼႆႉ ပႆႇမၵ်းမၼ်ႈပဵၼ်တၢင်းၵၢၼ် ၵူၺ်းၼႃႇ ပဵၼ်ၼႂ်းၽိင်ႈထုင်းတႆးႁဝ်း ႁဵတ်းၵိၼ်မႃး ပၢၼ်သိုပ်ႇပၢၼ်။ ၼမ်ႉၽိုင်ႈၼႆႉ ဢဝ်ၸႂ်ႉလႆႈ ၼမ်တႄႉၼမ်ဝႃႈ ပဵၼ်လၢႆမဵဝ်း။ ဢၼ်ၶႃႈဢမ်ႇပႆႇႁူႉ မီးထႅင်ႈတင်းၼမ်ၵွၼ်ႇ၊ ဢၼ်သူၸဝ်ႈႁူႉၼမ်လိူဝ်ၶႃႈၵေႃႈ မီးထႅင်ႈၵွၼ်ႇ။ လွၵ်းလၢႆးၸႂ်ႉၼမ်ႉၽိုင်ႈ ဢၼ်ၼႂ်းတႆးႁဝ်းၼႃႇ။ သမ်ႉထႅင်ႈ ၼႂ်းၵူၼ်းၼုမ်ႇသၢဝ်မၢဝ်ႇ ၵူၼ်းမၢဝ်ႇၵူၼ်းသၢဝ် ၵူၼ်းၶဝ်ႈၵူၼ်းၵႄႇ ၼႃႈဢွၵ်ႇသိဝ်ၼႃႇ ၼႃႈဢွၵ်ႇသိဝ်။ ၼမ်ႉၽိုင်ႈၼႆႉ ပေႃးဝႃႈ 12 မူင်းၼႆႉ ဢဝ်ၼမ်ႉၽိုင်ႈၼႆႉ မႃးတႃးတီႈၼႃႈၼႆႉၼႃႇ ဢဝ်ၼမ်ႉၽိုင်ႈၼႆႉ မႃးတႃးၼႃႈၼႆႉၼႃႇ ၼမ်ႉၽိုင်ႈၸႅတ်ႈၸႅတ်ႈၼႆႉ မႃးတႃးၼႃႈ တႃး 12 မူင်းၶႃႈ 12 မူင်းၵၢင်ဝၼ်း။ ပေႃးဝႃႈ ဝၢႆး 3 မူင်းၼႆႉ သမ်ႉလၢင်ႉၶိုၼ်းပႅတ်ႈၶႃႈ။ ပေႃးဝၢႆး 2 မူင်း 3 မူင်း ဢဝ်ၶိုၼ်းလၢင်ႉပႅတ်ႈ။ ပေႃးႁဵတ်းၸိူင်ႉၼၼ်ၼႆ ၼႃႈၼႆႉၵေႃႈ ဢၼ်ပဵၼ်သိဝ်ၼႆႉၵေႃႈ ႁၢႆၵႂႃႇပႅတ်ႈမူတ်း ဢမ်ႇမီးသိဝ် ၼႃႈသမ်ႉပေႃးၶွင်ႇ ႁၢင်ႈလီလဝ်း ၶႅမ်ႉလႅပ်ႈဝႆႉ။ ဢၼ်ၼႆႉၵေႃႈ ပိူၼ်ႈသမ်ႉႁဵတ်းမႃး ပၢၼ်သိုပ်ႇပၢၼ် ႁဝ်းၶႃႈၵေႃႈႁၼ်ၼႃႇ။ မႄႈပႃႈႁဝ်း ၼႃႉႁဝ်း မိူဝ်ႈႁဝ်းပဵၼ်လုၵ်ႈဢွၼ်ႇၼႆႉ ပေႃးၶဝ်ၼႃႈၶဝ်မီးသိဝ် ၶဝ်ၵေႃႈဢဝ်ၼမ်ႉၽိုင်ႈၼႆႉတႃး မိူဝ်ႈၵၢင်ဝၼ်းတဵင်ႈ 12 မူင်းၼႆႉ ၶဝ်တႃးၼႃႈၶဝ်ၼႆႉ ပဵၼ်ၼမ်ႉၽိုင်ႈမူတ်းဢႃႈ။ ယဝ်ႉပေႃး 3 မူင်းပၢႆၼႃႇ 3 မူင်းပၢႆၼႆႉ ၶဝ်ၵေႃႈသမ်ႉလၢင်ႉပႅတ်ႈ။ ပေႃးလၢင်ႉပႅတ်ႈယဝ်ႉ ဝၢႆးမႃး ၼႃႈၶဝ်ၼႆႉ သိဝ်ဢမ်ႇမီးဢိတ်းဢႃႈ။ ၶွင်ႇသွင်ႁွင်ႈ ပေႃးတၼ်း မၢၵ်ႇၵႅမ်ႈၶွင်ႇ ပေႃးတၼ်းမၢၵ်ႇၸၢင်ႈသုၵ်းၼႃႇ ၵႅမ်ႈၶဝ် ႁၢင်ႈလီ။ ၼႆႉၵေႃႈ ၼမ်ႉၽိုင်ႈၶႃႈ။ ၸင်ႇဝႃႈ ဢၼ်ပိူၼ်ႈပႆႇမၵ်းမၼ်ႈ ဢၼ်တီႈႁဝ်းၸႂ်ႉၵၼ်မႃး ၼႂ်းၽိင်ႈတၢင်းယၢမ်ႈႁဝ်းတႄႉ မီးထႅင်ႈတင်းၼမ်ၼႃႇ။ မိူဝ်ႈၼႆႉ ၶႃႈတေဢဝ်ဢၼ်ပိူၼ်ႈၸႂ်ႉၵၼ်ၼႆႉ ပိူၼ်ႈႁဵတ်းပဵၼ်တၢင်းၵၢၼ်ယဝ်ႉၼႃႇ။ ၼမ်ႉၽိုင်ႈ ထွမ်ႇလႆႈၶႃႈၼေႃႈ။ မၼ်းပဵၼ်ဢၼ်လီ မီးဝႆႉၵိုၵ်းတူဝ် မီးဝႆႉၵိုၵ်းႁိူၼ်း ႁင်းၽႂ်ႁင်းမၼ်း။ လိူၼ်ၼႆႉ သိုဝ်ႉလႆႈဢေႃႈၶႃႈ။ လိူၼ်ၵမ် လိူၼ် 3 လိူၼ် 4 လိူၼ် 5 သိုဝ်ႉလႆႈၶႃႈ။ ပေႃးပူၼ်ႉလိူၼ် 5 ၵႂႃႇတႄႉ ၾူၼ်တူၵ်းဢႃႈ ပိူၼ်ႈသိုဝ်ႉ မၼ်းၼဝ်ႈ လေႃးၼမ်ႉၾူၼ်ၼႃႇ မၼ်းလေႃးၼမ်ႉၾူၼ်။ ပေႃးသိုဝ်ႉၵေႃႈ လူဝ်ႇသိုဝ်ႉ လိူၼ် 4 လိူၼ် 5 ၼၼ်ႉလႄႈ ၼမ်ႉၽိုင်ႈၸႅတ်ႈၸႅတ်ႈ ဢမ်ႇလေႃးၼမ်ႉၾူၼ်ၼႃႇ ဢမ်ႇမီးၼမ်ႉၾူၼ်ၼႃႇ။ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈၼႆႉ ၼမ်ႉၽိုင်ႈ ပဵၼ်ယႃႈဢႃႇယုယၢဝ်းၼႃႇ။ ဢၼ်ၼႆႉ ၶေႃႈထီႉၼိုင်ႈ။ ၶေႃႈထီႉသွင် မိၼ်ႉလႄႈတင်းၼမ်ႉၽိုင်ႈၼႆႉ ၼွၵ်ႈလေႃးၵၼ်သေတႃႉၼႃႇ။ သင်ဝႃႈပဵၼ်ၾႆးမႆႈ ၼမ်ႉမႆႈလူၵ်ႈ ဢမ်ႇၼၼ်ၵေႃႈ ၽိဝ်ၼင်ပဵၼ် လၢၵ်ႇလၢၵ်ႇလၢႆးလၢႆး မိူၼ်ၸိူင်ႉၼၼ် ပဵၼ် ဢွၵ်ႇမႃးပဵၼ်လႅင် ဢွၵ်ႇမႃးပဵၼ်ၸဵပ်း ဢွၵ်ႇမႃးပဵၼ်လိူတ်ႈ ဢွၵ်ႇမႃးပဵၼ်ၵႂၢၵ်ႈပဵၼ်ဝိူင်း ၸိူဝ်းၼႆႉ မိၼ်ႉတင်းၼမ်ႉၽိုင်ႈၼႆႉ ၼွၵ်ႈလေႃးၵၼ်သေတႃႉ ပဵၼ်ယႃႈတႃၽိဝ်ၼင် ႁဵတ်းႁႂ်ႈၸဵပ်းဢၼ်ပဵၼ်ၸွမ်းၽိဝ်ၼင်ၼၼ်ႉ ႁၢႆၵႂႃႇဝႆးတႄႉတႄႉ ယဝ်ႉၵေႃႈႁၢႆႁၢင်ႈလီ။ သၢမ် ၼမ်ႉၽိုင်ႈပဵၼ်ဢီႈယႃဢႆႁၢႆၼႃႇ။ ၼမ်ႉၽိုင်ႈပဵၼ်ဢီႈယႃဢႆႁၢႆ။ သီႇ ၼမ်ႉၽိုင်ႈပဵၼ်ဢီႈယႃတႃၶူမ်းၼႃႇ။ ပေႃးပဵၼ်ၽိဝ်ၼင်ၶူမ်း ၶူမ်းၵႃႈလႂ်ၵေႃႈ တႃၵႃႈၼၼ်ႉၼႃႇ။ ၼမ်ႉၽိုင်ႈပဵၼ်ဢီႈယႃတႃၶူမ်း။ ႁႃႈ ၼမ်ႉၽိုင်ႈပဵၼ်ဢီႈယႃတွင်ႉၵႂႃႇ လႅဝ်းၵေႃႈ ပဵၼ်ဢီႈယႃ တွင်ႉဢမ်ႇၵႂႃႇ။ ၼမ်ႉၽိုင်ႈ ၼမ်ႉၽိုင်ႈဢၼ်ၵဝ်ႇ ပူၼ်ႉမႃး 1 ပီ 2 ပီ 3 ပီၼၼ်ႉ ပေႃးၵိၼ်ၼႆ တွင်ႉဢမ်ႇၵႂႃႇၼႃႇ တွင်ႉဢမ်ႇၵႂႃႇ။ ၵမ်းၼႆႉသမ်ႉ ၶေႃႈထီႉၸဵတ်းၶႃႈ။ ၶေႃႈထီႉၸဵတ်းၼႆႉ ၼမ်ႉၽိုင်ႈမႂ်ႇ ဢၼ်ဝႃႈၼၼ်ႉ ၼမ်ႉၽိုင်ႈမႂ်ႇၼႆႉ ပေႃးၵိၼ်ၼမ် တွင်ႉၵႂႃႇၼႃႇ။ ပေႃးမႂ်ႇ တွင်ႉၵႂႃႇ၊ ပေႃးၵဝ်ႇ တွင်ႉဢမ်ႇၵႂႃႇ။ ၵမ်းၼႆႉသမ်ႉ ၶေႃႈထီႉပႅတ်ႇ ၼမ်ႉၽိုင်ႈပဵၼ်ဢီႈယႃၼွၼ်းလပ်းၼႃႇ။ ပေႃးၽႂ်ၼွၼ်းလပ်း ၼွၼ်းႁေၵေႃႈ ၼွၼ်းလပ်းၼႃႇ၊ ၵိင်ႈၵႂႃႇၵိင်ႈမႃး ၼွၼ်းလပ်း ပေႃးၼႆ ၵိၼ်ၼမ်ႉၽိုင်ႈ ၼွၼ်းလပ်းလီ။ ၶေႃႈထီႉၵဝ်ႈ ၼမ်ႉၽိုင်ႈၼႆႉ ပဵၼ်ဢီႈယႃလိူတ်ႈၶႃႈ။ ယႃလိူတ်ႈ ဢၼ်တႆးႁဝ်းဝႃႈ ယႃလိူတ်ႈၽွင်လႅင် ယႃလိူတ်ႈႁႅင်းတူဝ်း ဢၼ်ဝႃႈၼၼ်ႉ ၼမ်ႉၽိုင်ႈၼႆႉ လီလိူဝ်ၼၼ်ႉၶႃႈ။ ၼမ်ႉၽိုင်ႈၼႆႉ လီလိူဝ်ၼၼ်ႉ ၵိၼ်ပၼ် ႁႂ်ႈမႅၼ်ႈၶိင်ႇမႅၼ်ႈယၢမ်းမၼ်းလႆႈ ၵိၼ်ပၼ်ၵူႈဝၼ်းၼႃႇ။ ၵမ်းလုင်းသြႃႇတေလၢတ်ႈဝႃႈ ၵိၼ်ၶိင်ႇလႂ် ပဵၼ်ယႃလီ၊ ၼမ်ႉၽိုင်ႈၼႆႉ ၵိၼ်မိူဝ်ႈလႂ် ႁႂ်ႈပဵၼ်ယႃ လၢႆးၵိၼ်မၼ်း ၵမ်းတေလၢတ်ႈ။ ၵူၺ်းၵႃႈ တူဝ်လဵဝ်ၼႆႉ ထွမ်ႇၽွၼ်းလီမၼ်းၵွၼ်ႇ။ ၼမ်ႉၽိုင်ႈၼႆႉ ပဵၼ်ဢီႈယႃ ႁဵတ်းႁႂ်ႈၼိူဝ်ႉလိူတ်ႈၼႆႉလႅင် ပဵၼ်လိူတ်ႈလီၶႃႈၼႃႇ။ လိူတ်ႈႁၢႆႉ ႁၢႆၵႂႃႇ ၶိုၼ်းမႃးပဵၼ်လိူတ်ႈလီၼႃႇ၊ လိူတ်ႈလႅင် လိူတ်ႈလီၶႃႈ။ ပေႃးၸိူင်ႉၼၼ် ယႃလိူတ်ႈ ဢၼ်ဝႃႈၼၼ်ႉ ယႃလိူတ်ႈၽွင်လႅင်ဝႃႈ ယႃလိူတ်ႈၼၼ်ႉ ယႃလိူတ်ႈၼၼ်ႉၼၼ်ႉ တၵႃႇ ဢၼ်ယႃၼမ်ႉၽိုင်ႈၼႆႉ ပဵၼ်ဢီႈယႃလီတႄႉတႄႉၶႃႈ။ ယႃလိူတ်ႈၵမ်းလဵဝ်ၶႃႈ၊ ယႃလိူတ်ႈႁႅင်းတူဝ်းၼႆၶႃႈ။ ၵိၼ်ၼမ်ႉၽိုင်ႈ တေပဵၼ်လိူတ်ႈလိူဝ်ႁႃႉၼႆ ဢမ်ႇပဵၼ်ၶႃႈ။ ၼမ်ႉၽိုင်ႈၼႆႉ ဢမ်ႇပဵၼ်လိူတ်ႈလိူဝ်။ ၵူၺ်းၵႃႈ လူဝ်ႇၵိၼ်မႅၼ်ႈယၢမ်းမၼ်းလႄႈ မႅၼ်ႈၸွမ်းလၢႆးၵိၼ်မၼ်း ၵမ်းတေလၢတ်ႈ။ ၶေႃႈထီႉ 11 ၵူၼ်းပဵၼ်ႁူင်းၶဝ်ႈၸဵပ်းၼႃႇ၊ ၵူၼ်းပဵၼ်ႁူင်းၶဝ်ႈၸဵပ်း ၵႂၢမ်းမိူင်းႁဝ်းဝႃႈ ပဵၼ်ဢၸႃႇဢဵင်ႇၼၼ်ႉၼႃႇ၊ ပဵၼ်ယေႃးၵႃႇဢၸႃႇဢဵင်ႇ ဢၼ်ၼၼ်ႉ ႁၢႆၶႃႈ။ ပေႃးၵိၼ်ၼမ်ႉၽိုင်ႈၼႆ ႁၢႆၶႃႈ။ ၵိၼ်ၼမ်ႉၽိုင်ႈၼႆ ႁူင်းၶဝ်ႈၸဵပ်းႁၢႆၶႃႈ။ ပဵၼ်ဢီႈယႃ ႁူင်းၶဝ်ႈၸဵပ်းႁၢႆ။ ၶေႃႈထီႉ 12 ၶူၼ်ႁူဝ်လီၶႃႈၼႃႇ၊ ၶူၼ်ႁူဝ်လီ။ ပေႃးၽႂ်ၶူၼ်ႁူဝ်ဢမ်ႇလီ ၶူၼ်ႁူဝ်တႅၵ်ႇပၢႆ ၶူၼ်ႁူဝ်လႅင် ၶူၼ်ႁူဝ်ဢမ်ႇၶႅင်ႁႅင်း ၶူၼ်ႁူဝ်ဢမ်ႇလီ ပေႃးၼႆၸိုင် ဢဝ်ၼမ်ႉၽိုင်ႈၼႆႉတႃးၶႃႈ၊ ဢဝ်ၼမ်ႉၽိုင်ႈတႃး။ မိူၼ်ၸိူင်ႉလုင်းသြႃႇဝႃႈမိူဝ်ႈၵႆႈ တႃး 12 မူင်း မၵ်းဝႆႉ 3 ၸူဝ်ႈမူင်း၊ ဢဝ်ၼမ်ႉၽိုင်ႈၼႆႉမၵ်းဝႆႉ ယူႇဝႆႉတီႈႁူဝ်ၼႆႉ 3 ၸူဝ်ႈမူင်း။ ပေႃး 3 ၸူဝ်ႈမူင်းပၢႆယဝ်ႉၼႃႇ ၵွႆႈလၢင်ႉပႅတ်ႈ၊ ႁဵတ်းၼၼ်ၼႆႉ ၶူၼ်ႁူဝ်လီ။ ၼမ်ႉၽိုင်ႈ ၵိၼ်ပၼ်တႃႇသေႇၸိုင် ပဵၼ်ဢီႈယႃတႃလႅင်း သၢႆတႃလီ။ ၶေႃႈထီႉ 14 ၼမ်ႉၽိုင်ႈၼႆႉ ပဵၼ်ဢီႈယႃတႃး ၽိဝ်ၼင်ႁၢင်ႈလီ။ ၶေႃႈထီႉ 15 သင်ဝႃႈဢႆၼႃႇ၊ သင်ဝႃႈဢႆ ၼမ်ႉၽိုင်ႈတင်းၼမ်ႉမၢၵ်ႇၽႃႈၼႆႉ ၼွၵ်းလေႃးၵၼ်ဝႆႉ လႄႈၵေႃႈ လႅမ်ႉၵမ်းဢိတ်း ၵမ်းဢိတ်းၶႃႈၼႃႇ၊ လႅမ်ႉၵမ်းဢိတ်း ၵမ်းဢိတ်း မၼ်းတေ ဢၼ်ၵႃႇယႃႇတီႈၶေႃးၶူမ်းၼၼ်ႉ ဢမ်ႇဢႆ။ ၶေႃႈထီႉ 16 ၼမ်ႉၽိုင်ႈပဵၼ်ဢီႈယႃသိဝ်ႁၢႆ။ ၶေႃႈထီႉ 17 ၼမ်ႉၽိုင်ႈပဵၼ်ဢီႈယႃၶႃႈၸိူဝ်ႉၼႂ်းၶေႃးၸဵပ်းၼႃႇ၊ ပေႃးၽႂ်ပဵၼ်ၶေႃးၸဵပ်းၵေႃႈႁၢႆ။ ၶေႃႈထီႉ 18 ပေႃးၽႂ်မီးၸဵပ်း မီးၸဵပ်းႁေတိတိ ၸဵပ်းၼႂ်းသႆႈၼႂ်းတူဝ် ၸဵပ်းၼႂ်းတူဝ်ၼႂ်းၶိင်း ဢမ်ႇၼၼ်ၵေႃႈ ၸဵပ်းတီႈတူဝ်တီႈၼိူဝ်ႉၼႃႇ၊ ပေႃးၵိၼ်ၼမ်ႉၽိုင်ႈၼႆႉ ၸဵပ်းၼၼ်ႉ ၸဵဝ်းႁၢႆ ၸဵဝ်းၶႅၼ်း။ ၶေႃႈထီႉ 19 ၼမ်ႉၽိုင်ႈပဵၼ်ဢီႈယႃ ဢႃႇယုဝတ်ႉထၼ ဢႃႇယုယိုၼ်းယၢဝ်း။ ၶေႃႈထီႉ 20 ၼမ်ႉၽိုင်ႈၼႆႉ ဢၼ်တေ ပေႃးပဵၼ်ၸဵပ်းႁေ လႆႈၵိၼ်လႆႈတႃးယဝ်ႉၼႆ မၼ်းၵိုတ်းပႅတ်ႈၵမ်းလဵဝ်ၶႃႈဢႃႈ။ မၼ်းတေၵိုတ်းပႅတ်ႈ လွင်ႈတႃႇတေပဵၼ်ထႅင်ႈၼႆ မၼ်းပဵၼ်ဢႃႈ။ ပိူၼ်ႈဝႃႈ ၸိူဝ်ႉယေႃးၵႃႇ ဢၼ်ၽိဝ်ၼင် ဢၼ်တေၵိၼ်ၽိဝ်ၼင်ႁဝ်းၼႆႉ တႃႇတေၽႄႈလၢမ်းၵႂႃႇထႅင်ႈလႆႈ မၼ်းၽႄႈလႆႈဢႃႈ၊ မၼ်းတေၵိုတ်းပႅတ်ႈၵၼ်ၼၼ်ႉၵမ်းလဵဝ်။ သင်ဝႃႈပဵၼ်ၸဵပ်း ၸိူင်ႉႁိုဝ်ၵေႃႈယဝ်ႉၼႃႇ ပေႃးဝႃႈလႆႈၵိၼ်ၼမ်ႉၽိုင်ႈယဝ်ႉၼႆတႄႉ မၼ်းတေၵိုတ်းဝႆႉၵႃႈၼၼ်ႉၵမ်းလဵဝ်။ မၼ်းမီးတႃႇတေယႂ်ႇထႅင်ႈ ၵႂႃႇထႅင်ႈ ယႂ်ႇထႅင်ႈ ၽႄႈထႅင်ႈၼႆႉ မၼ်းဢမ်ႇယႂ်ႇထႅင်ႈ ဢမ်ႇၽႄႈထႅင်ႈယဝ်ႉ။ ၼမ်ႉၽိုင်ႈၼႆႉ မၼ်းပဵၼ် ပေႃးဝႃႈလႆႈၵိၼ်ယဝ်ႉၼႆ မၼ်းၵေႃႈႁဵတ်းႁႂ်ႈၸိူဝ်ႉယေႃးၵႃႇၼႆႉ ႁုတ်း မိူၼ်ႁဝ်းၵႂႃႇမတ်ႉဝႆႉၼၼ်ႉၼႃႇ မၼ်းတူင်ႉလႆႈဢႃႈ မၼ်းၽႄႈလႆႈထႅင်ႈဢႃႈၼႃႇ။ ၽႄႈ လူဝ်ႇႁဝ်းၵိၼ်ပၼ်ၵႂႃႇႁႂ်ႈလႆႈ မၼ်းတေ လွႆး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  မၼ်းတေႁဵတ်းႁႂ်ႈၸိူဝ်ႉယေႃးၵႃႇ လဵၵ်ႉလူင်း လဵၵ်ႉလူင်း တေႃႇထိုင်မၼ်းႁၢႆၵႂႃႇၼႃႇ။ 22 ၼႆႉ ၼမ်ႉၽိုင်ႈ ၽႂ်လႄႈပဵၼ်ၸဵပ်းၼႃႇ မိူၼ်ၼင်ႇပိတ်ႉပူႇလုင်းႁေလႄႈ ၸဵပ်းၸွမ်းတူဝ်ၸွမ်းၶိင်း လႅၼ်ႈမႃးႁေလႄႈ ၸဵပ်းၶႃၸဵပ်းၼိူဝ်ႉ ၼၼ်ႉၵေႃႈ လႆႈလႅၼ်ႈလႆႈ ဢွၵ်ႇႁႅင်းၵျၢမ်းၼႃႇ ဝၢႆးမၼ်းၼႆႉ ဢလူဝ်း ၸဵပ်းဢႃႈ ၸဵပ်းတူဝ်ၶိင်းၼႆႉၼႃႇ ၸဵပ်းၼိူဝ်ႉၸဵပ်းတူဝ်ပိူၼ်ႈၼေႃႈ ၼႆႉၵေႃႈႁၢႆ။ ၵိၼ် ၶေႃႈထီႉ 23 ၼမ်ႉၽိုင်ႈၼႆႉ ပဵၼ်ဢီႈယႃၼွၼ်းလပ်း ယဝ်ႉၵေႃႈ ပဵၼ်ဢီႈယႃၸႂ်သိူဝ်း။ ပေႃးၵူၼ်းၵိၼ်ၼမ်ႉၽိုင်ႈ ၵၢင်ၶိုၼ်းၼႆႉ တေလပ်းငၢႆႈ ၵၢင်ဝၼ်းၼႆႉ ၸႂ်သိူဝ်းၼႃႇ ၸႂ်ၵျေႃႇၸႂ်သိူဝ်း။ ၶေႃႈထီႉ 24 ဢၼ်ၵူၼ်းဢၼ်ၵိၼ်ၼမ်ႉၽိုင်ႈ ယူႇၵႆႉၵႆႉၵိၼ်ယူႇၼၼ်ႉ ယေႃးၵႃႇဢၢႆဢၼ်ဝႃႈၼၼ်ႉ ၵေႃႈဢမ်ႇပဵၼ်။ ၶေႃႈထီႉ 25 ၵူၼ်းဢၼ်မေႃၵိၼ်ၼမ်ႉၽိုင်ႈၼႆႉ ႁူင်းၶဝ်ႈၸဵပ်း သႆႈၸဵပ်း ဢၼ်ဝႃႈၼၼ်ႉ ၵေႃႈဢမ်ႇပဵၼ်။ ၶေႃႈထီႉ 26 ၼမ်ႉမုၵ်ႈ ၶီႈမုၵ်ႈဢႃႈ ၶီႈမုၵ်ႈ မၼ်းမီးၶီႈမုၵ်ႈလိူင်ၼႃႇ ၶီႈမုၵ်ႈလိူင်ၼႃႇ ၶီႈမုၵ်ႈၼႆႉလူင်းတႃႇ လူင်း ၶီႈမုၵ်ႈၼႆႉလူင်းမႃးတိၵ်းတိၵ်းဢႃႈ ၶီႈမုၵ်ႈၼႆႉၼႃႇ သင်ႇပႅတ်ႈ မၼ်းၵေႃႈမီးမႃးထႅင်ႈ ၸဵတ်ႉပႅတ်ႈ မၼ်းၵေႃႈမီးမႃးထႅင်ႈ ႁဵတ်းႁိုဝ်ပႅတ်ႈၵေႃႈယဝ်ႉ ၼမ်ႉၽိုင်ႈၼႆႉ ဢမ်ႇၸႂ်ႈ ၶီႈမုၵ်ႈၼႆႉ မၼ်းဢွၵ်ႇမႃးၼႃႇ ဢွၵ်ႇမႃး ၶီႈမုၵ်ႈၵူၼ်းၼႆႉ ဢွၵ်ႇမႃး ဢွၵ်ႇမႃး ဢွၵ်ႇမႃး။ ပေႃးၵိၼ်ၼမ်ႉၽိုင်ႈၼႆႉ ဢၼ်ၶီႈမုၵ်ႈၸိူင်ႉၼၼ်ၼၼ်ႉ မၼ်းတေႁၢႆၵႂႃႇ။ ပေႃးၽႂ်ပဵၼ်ၶီႈမုၵ်ႈသႂ် ၶီႈမုၵ်ႈလိူင် ၶီႈမုၵ်ႈယွႆႉၼႃႇ ၵိၼ်ပၼ်ၼမ်ႉၽိုင်ႈ ဢၼ်ပဵၼ်ၼမ်ႉမုၵ်ႈလႆ ၶီႈမုၵ်ႈလႆၼၼ်ႉ မၼ်းတေႁၢႆၵႂႃႇ။ ၶေႃႈထီႉ 27 ၼႆႉ ၵူၼ်းၵိၼ်ၼမ်ႉၽိုင်ႈ ယူႇၵူႈဝၼ်းၼႆႉၼႃႇ ၵူၼ်းၵိၼ်ၼမ်ႉၽိုင်ႈ ၵူၼ်းၵႆႉၵိၼ်ၼမ်ႉၽိုင်ႈၼႆႉ လွင်ႈၽၢႆႉလူင်ၼႆႉ လီၼႃႇၼႃႇ ၽၢႆႉလူင် ၽၢႆႉလူင်ၼႆႉ ပေႃးတိုၼ်ႇမႃးၵေႃႈ ၵႂႃႇၵူႈဝၼ်းၼႃႇ 1 ဝၼ်း 1 ပွၵ်ႈ 1 ဝၼ်း 2 ပွၵ်ႈ တိုၼ်းၽၢႆႉ ၵႂႃႇပုင်ႇမၢၼ်ႇ တွင်ႉတိုၼ်းဢမ်ႇၶျုၵ်ႈဢႃႈၼႃႇ တွင်ႉၶျုၵ်ႈမၼ်းဝႃႈၼၼ်ႉ ဢမ်ႇပဵၼ်ဢႃႈ မၼ်းတေၽၢႆႉပၼ်လီ တႃႇသေႇ ၽၢႆႉလူင်လီ။ ၶေႃႈထီႉ 28 သင်ဝႃႈၾႆးမႆႈၼႃႇ ၾႆးမႆႈ ၾႆးမႆႈ ၼမ်ႉမႆႈ လူၵ်ႈၺႃးၽိဝ်ၼင် ဢမ်ႇလူဝ်ႇဢဝ်သင်တႃး ႁႂ်ႈဢဝ်ၼမ်ႉၽိုင်ႈတႃးလႃႈ ႁၢႆဝႆးၼႃႇ။ ပေႃးႁၢႆယဝ်ႉၼႆ ဝၢႆးမႃး ၽိဝ်ၼင်ၵေႃႈ မိူၼ်ၵဝ်ႇၶိုၼ်းၼႃႇ။ မၼ်းပဵၼ်ယႃႈၽိဝ်ၼင်။ ပေႃးၾႆးမႆႈ ဢီႈသင်မႆႈၵေႃႈယဝ်ႉလႃႈ မႆႈတီႈၶႅၼ်ႁႃႉ တီႈၶႅၼ် တီႈၶႃ တီႈလႂ်ၵေႃႈဝႃႈ ၾႆးမႆႈ ၼမ်ႉမႆႈ ဢၼ်လႂ်မႆႈၺႃးၽိဝ်ၼင်ၵူၼ်းၼႃႇ ဢဝ်ၼမ်ႉၽိုင်ႈတႃးၶိုၼ်းၼႃႇ ႁၢႆ ယဝ်ႉၵေႃႈ ဝၢႆးမႃး ၽိဝ်ၵေႃႈ မိူၼ်ၵဝ်ႇၶိုၼ်း။ မီး 28 ၼႃႇ 28။ ၵမ်းၼႆႉ လွၵ်းလၢႆးၵိၼ်မၼ်းၶႃႈ။ ၵမ်းၼႆႉ လွၵ်းလၢႆးၵိၼ်ၼမ်ႉၽိုင်ႈ လွၵ်းလၢႆးတႃႇၵိၼ်ၼမ်ႉၽိုင်ႈ ႁႂ်ႈမႅၼ်ႈမဵဝ်းတႄႉ ႁႂ်ႈၵိၼ်မိူဝ်ႈၼႂ်းတွင်ႉႁဝ်း ဢမ်ႇမီးသင်ၼႃႇ။ ႁဝ်းၵိၼ်မိူဝ်ႈၼႂ်းတွင်ႉႁဝ်း ဢမ်ႇမီးသင်။ မိူၼ်ၵိၼ်မိူဝ်ႈလႂ်ၶႃႈၼႆႉ တိုၼ်ႇမႃးၵေႃႈ ၵိၼ်ဢဝ်ၶႃႈ ၸေႃႉၼိုင်ႈၼႃႇ။ တိုၼ်ႇမႃးၵေႃႈ ပႆႇႁဵတ်းသင်ၶႃႈ ၵိၼ်ၼမ်ႉၽိုင်ႈၸေႃႉၼၼ်ႉၶႃႈ။ ပိူၼ်ႈဝႃႈ ၵိၼ်ဢဝ်ပဵၼ်ယႃၼႃႇ။ ၼႂ်းတွင်ႉႁဝ်းၼႆႉ ဢမ်ႇမီးသင် ပေႃးႁဝ်းတိုၼ်ႇမႃးၼႆႉ ဢမ်ႇမီးသင် တိုၼ်ႇမႃးၵေႃႈ ၵိၼ်ၼမ်ႉၽိုင်ႈၸေႃႉ ယဝ်ႉၵေႃႈ ပေႃးတေၼွၼ်းၼႃႇ ပေႃးတေၼွၼ်းၵေႃႈ ၵိၼ်ၼမ်ႉၽိုင်ႈၸေႃႉ ဢဝ်ၵႂႃႇၼွၼ်း။ ဢၼ်ၼႆႉၵေႃႈ မီးသွင်ၶိင်ႇၼႃႇၶႃႈ။ ပေႃးဝႃႈ ၵိၼ်မႅၼ်ႈမဵဝ်း ၵိၼ်ၼမ်ႉၽိုင်ႈၶႃႈၼႃႇ။ သင်ဝႃႈ ပွင်းပဵၼ်ဢီႈယႃယဝ်ႉၼႆတႄႉ ပေႃးဝႃႈ ပွင်းပဵၼ်ဢီႈယႃယဝ်ႉ မိူၼ်ၸိူင်ႉဝႃႈ မိူၼ်ၸိူင်ႉမိူဝ်ႈၵႆႈၼၼ်ႉ ၼမ်ႉၽိုင်ႈ တင်းမိၼ်ႉ ၼွၵ်ႈလွၵ်ႈၵၼ်ၵိၼ်ၼႃႇ ႁဵတ်းပဵၼ်လုင်းပဵၼ်လုင်းဝႆႉၼႃႇ။ ဢၼ်ၼႆႉၵေႃႈ သမ်ႉၵိၼ်ႁႅဝ်ၼွၼ်းၼႃႇ ၵိၼ်ႁႅဝ်ၼွၼ်း။ ၼမ်ႉၽိုင်ႈလႄႈ ၽၵ်းၼွၵ်ႇ မၼ်းမီးပဵၼ်ဝႂ်ၼႆႉ မိူၼ်ၸိူင်ႉၵိပ်ႇမႃႉၼႃႇ ဝႂ်ၶဵဝ်ၶဵဝ် ပိူၼ်ႈႁွင်ႉဝႃႈ ဝၢၼ်ၵိပ်ႇမႃႉ။ မၢၵ်ႇၽိတ်ႉပွမ် လႄႈတင်းဝၢၼ်ၵိပ်ႇမႃႉႁႂ်ႈ ပိူၼ်ႈဢဝ်မႃးတၢၵ်ႇႁႅင်ႈတမ်ၽွင် ဢဝ်ၶိူင်ႈၶျေႃးၶျေႃး ၵေႃႈၼွၵ်ႈၼမ်ႉၽိုင်ႈႁႂ်ႈၵိၼ်။ ဢၼ်ၼၼ်ႉၵေႃႈ ၵိၼ်ႁႂ်ႈၼွၼ်းၶႃႈၼႃႇ။ ၸင်ႇဝႃႈ ပေႃးဢၼ်လေႃးယႃတႄႉ ပိူၼ်ႈၵိၼ်ႁႂ်ႈၼွၼ်း ပေႃးၵိၼ်ယဝ်ႉၵေႃႈၼွၼ်း။ ၵူၺ်းၵႃႈ ပေႃးပဵၼ်ၼမ်ႉၽိုင်ႈ ဢမ်ႇလႆႈလေႃးသင် ပဵၼ်ၼမ်ႉၽိုင်ႈႁဝ်း ၸိူင်ႉၼႆလႆႈလႄႈ ပေႃးတိုၼ်ႇမႃးၵၢင်ၼႂ်ၸဝ်ႉ ၵိၼ်ၸေႃႉၶႃႈ ၵိၼ်ၸေႃႉလဵဝ်ၼႃႇ ၸေႃႉဢွၼ်ႇဢွၼ်ႇၼႆႉၼႃႇ ၵိၼ်ၸေႃႉလဵဝ် ဢမ်ႇလူဝ်ႇၵိၼ်ၼမ်ၶႃႈၼႃႇ ဢမ်ႇလူဝ်ႇၵိၼ်ၼမ် ပိူၼ်ႈၵိၼ်ၼမ် ႁဝ်းၵိၼ်ဢိတ်းဢိတ်းၼႆ တေၸိုမ်းၵႂႃႇၸွမ်းလိူတ်ႈၸွမ်း တူဝ်ၶိင်းႁဝ်းၶႃႈလႆႈၵူႈတီႈ ပေႃးၵိၼ်ဢိတ်းဢိတ်းၼႆၼႃႇ ပေႃးၵိၼ်ၼမ် မၼ်းၵေႃႈ ပေႃးလူၼ်ႉလိူဝ်ၵေႃႈ ၵႂႃႇတီႈႁူင်းၶဝ်ႈ မၼ်းတေပဵၼ် မိူၼ်ၼင်ႇၶဝ်ဝႃႈ ၼမ်ၼႃႇဢလႃးၼႆႉ မၼ်းလီႁႂ်ႈမဵဝ်းၼေႃႈ။ ပေႃးၵိၼ်ၼမ်ၵေႃႈပဵၼ် လိူတ်ႈလိူဝ်ၵေႃႈပဵၼ် တူၺ်းတူဝ်ၵေႃႈပဵၼ် ပေႃးၵိၼ်ၼမ်တႄႉ ပိူၼ်ႈၵိၼ်ၼမ်ၼႃႇ ၵိၼ်ၼိုင်ႈဢိတ်း ၵိၼ်ၼိုင်ႈဢိတ်း ၵူၺ်းၵႃႈ ၵိၼ်ပၼ် ၵပ်းၵပ်းတၢမ်းတၢမ်းၵၼ် ၸိူင်ႉၼၼ်ၵူၺ်း။ ၵိၼ်ယူႇတႃႇ ၵိၼ်ယူႇၵူႈဝၼ်း ႁဵတ်းၼႆၵႃႈၼႃႇ။ ပေႃးဢမ်ႇတၼ်းၵိၼ်ၵေႃႈ ဢမ်ႇပဵၼ်သင် ၵႆႉၵႆႉၵိၼ်ပၼ် ႁဵတ်းၼႆ။ ၵိၼ်ၼိုင်ႈဢိတ်း ၼိုင်ႈဢိတ်း ဢၼ်ၼႆႉပဵၼ်ယႃလီၶႃႈ။ မိူဝ်ႈလဵဝ်တႄႉ ၼမ်ႉၽိုင်ႈ မီးၵႃႈၼႆႉၶႃႈ။ ၼမ်ႉၽိုင်ႈပဵၼ်ဢီႈယႃလီၼႃႇ ၵိၼ်ၵေႃႈလီ တႃၵေႃႈလီ သိုဝ်ႉၵၼ်ဝႆႉၵူႈႁိူၼ်းၵူႈႁိူၼ်းၶႃႈ။ ၵမ်းၼႆႉ တွၼ်ႈထီႉသွင် မႃးထိုင်မၢၵ်ႇၼမ်ႉတဝ်ႈ။ မၢၵ်ႇၼမ်ႉတဝ်ႈ ၶၢဝ်းၼႆႉၶၢဝ်းႁႅင်ႈဢႃႉ။ ပီၵၢႆၼႆႉ ပီႈၼွင်ႉသင်ႇၼမ်ၵျႃႉ။ ပီၵၢႆၼႆႉ ဢမ်ႇၸႂ်ႈၵၼ်ၼႃႇ ပီၼႆႉတႄႉမႃးၶႃႈ။ ပေႃးၽႂ်ၶႂ်ႈလႆႈၵေႃႈ ထူဝ်းၶဝ်ႈမႃးၼႃႇ။ ပေႃးၽႂ်ၶႂ်ႈလႆႈၵေႃႈ ထူဝ်းမႃး ထူဝ်းမႃးထၢမ် ထူဝ်းမႃးသင်ႇၼႃႇ။ ပေႃးဝႃႈမၼ်းမီးဝႆႉ ပေႃးသူၸဝ်ႈဢမ်ႇထူဝ်းမႃးတၢင်းတႄႉ ပေႃးဝႃႈလုင်းသြႃႇလႆႈတႅမ်ႈၵႃႇထႃႇၼႆႉသႂ်ႇပၼ်ၼႃႇ မၼ်းမီးဝႆႉ။ ပေႃးဝႃႈၶႃႈတေဢဝ်ၼႆၵေႃႈ လူဝ်ႇထူဝ်းမႃးဢွၼ်တၢင်း။ ပေႃးထူဝ်းရသပ်းမႃး 2-3 ဝၼ်း တင်ႈၵႆလႆႈၼႃႇ။ ၼႆႉၼႃႇ မၢၵ်ႇၼမ်ႉတဝ်ႈ တႃႇတေသႂ်ႇတီႈႁူဝ်ၽၵ်းတူ ႁူဝ်ၽၵ်းတူၽႂ် ႁူဝ်ၽၵ်းတူမၼ်း မၢၵ်ႇၼမ်ႉတဝ်ႈ ၼႂ်းပီၼႆႉၶႃႈၼေႃႈ လႆႈမႃးၶႃႈ။ သင်ဝႃႈ ပေႃႈမႄႈပီႈၼွင်ႉႁဝ်းၶဝ်လူဝ်ႇ ၽူႈထွမ်ႇငိၼ်းႁဝ်းၶဝ်ၶႂ်ႈလႆႈ ၵပ်းသိုပ်ႇထၢမ်မႃးၶႃႈ ၶႃႈတေသူင်ႇပၼ်ၼႃႇ မီးတႃႇတေသူင်ႇၶႃႈ။ ၵူၺ်းၵႃႈ လူဝ်ႇသင်ႇမႃးဢွၼ်တၢင်းၼႃႇ ပေႃးတိုၵ်ႉတိုၵ်ႉမႃးဢဝ်တီႈႁိူၼ်းၼႆႉ မၼ်းမီးၶႃႈ။ မီးဢၼ်ၼႆႉဢၼ်လဵဝ်ၶႃႈ။ ပေႃးဝႃႈၶႃႈ ၽႂ်လႆႈဢဝ်ၵႃႈႁိုဝ် ၶႃႈၸင်ႇၵွႆႈႁႂ်ႈၶဝ်မႃးသူင်ႇ။ ပေႃးမႃးသူင်ႇ ၶႃႈၸင်ႇၵွႆႈတႅမ်ႈၵႃႇထႃႇသႂ်ႇ ၸင်ႇၵွႆႈသၢင်ႈၸႂ်ပၼ် ပဝ်ႇပၼ် ယုၵ်ႉပၼ် ၵေႃႉလႂ်ၵေႃႉၼၼ်ႉၵူၺ်းၶႃႈၼႃႇ။ သင်ဝႃႈၽႂ်တေဢဝ်ၵေႃႈ ထူဝ်းမႃးဢွၼ်တၢင်းၶႃႈၼေႃႈ။ ၼႆႉၶႃႈ မၢၵ်ႇၼမ်ႉတဝ်ႈၶႃႈၼေႃႈ။ ပေႃးၼၼ်ၵေႃႈ မီးၽႂ်ထၢမ်လွင်ႈမၢႆၽူင်းၼေႃႈ တေဢမ်ႇလႆႈတူၺ်းပၼ်ၼႃႇ။ ပေႃးမီးၵေႃႈ တေလႆႈတူၺ်းပၼ်။ မၢင်ၵေႃႉထၢမ်ၶဝ်ႈမႃးဝႃႈ မၢႆၽူင်းၶႃႈၸွင်ႇလီ ၸိူင်ႉၼႆ တေလႆႈတူၺ်းပၼ်။ ၵေႃႈထၢမ်ၶဝ်ႈမႃးလႆႈၶႃႈၼႃႇ။ ထၢမ်ၶဝ်ႈမႃးလႆႈၶႃႈ။ ပေႃးဝႃႈ 98 ဝႆႉတၢင်းလင် တေပဵၼ်ၸိူင်ႉႁိုဝ်ၶႃႈ။ 98 ဝႆႉတၢင်းလင်ၵေႃႈ လီတႄႉလီယူႇၼႃႇ လီ မၼ်းလီၵူၺ်းၵႃႈ ဢၵျူဝ်းတေပဵၼ်ၸိူင်ႉၼင်ႇဝႃႈ ႁဝ်းၵႂႃႇၸူးၶုၼ် ပေႃးႁဝ်းၵႂႃႇၸူးၸဝ်ႈၸူးၶုၼ်ၼႆ မိူဝ်ႈႁဝ်းဢမ်ႇပႆႇလႆႈလၢတ်ႈတေႃႇၼႆ ႁဝ်းၵူဝ်ၼႃႇ ႁဝ်းၵူဝ် ၸဝ်ႈၶုၼ်ၼႆႉ ၽုင်းယႂ်ႇ ပေႃးႁဝ်းတေၵႂႃႇထူပ်းၶုၼ်ၼႆ ႁဝ်းၵႂႃႇၸူးၶဝ်ၼႆ ႁဝ်းၵူဝ်ဝႆႉ ၼႂ်းၸႂ်ႁဝ်းၵူဝ်ဝႆႉ။ ၵူၺ်းၵႃႈ ပေႃးလႆႈလၢတ်ႈတေႃႇယဝ်ႉ ပေႃးလႆႈဢုပ်ႇယဝ်ႉတႄႉ ဢမ်ႇၵူဝ်ၼႃႇ မိူၼ်ၼၼ်ၶႃႈ။ ပေႃးဢဝ် 98 89 ၵႂႃႇဝႆႉတၢင်းလင်သုတ်းၼႆ တႃႇပိူၼ်ႈတေလၢတ်ႈတေႃႇႁဝ်းၼႆ ပိူၼ်ႈၵေႃႈ ဢၼ်ၼႃႇၵေႃႈပႃး ၸႂ်ၵူဝ်ၵေႃႈပႃး ၼၼ်ႉမၼ်းပဵၼ်ၸိူင်ႉၼၼ်ၶႃႈ။ 083 2317 296 ဢၼ်ၼၼ်ႉတႄႉ လူဝ်ႇႁႃမႂ်ႇၶႃႈ။ 092 6459 463 ဢၼ်ၼႆႉ ၸႂ်ႉလႆႈၶႃႈ။ 066 148 6297 ဢၼ်ၼႆႉ ၸႂ်ႉလႆႈၶႃႈ။ 063 532 4532 8041 ဢၼ်ၼႆႉ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ 063 ၵမ်းၶႃႈၼႃႇ ဝႆႉပႅတ်ႈဢိတ်း 063 ဢဝ်ၵေႃႈ ၵႂႃႇဢႃႉ 096 856 9939 ဢၼ်ၼႆႉလီဢႃႉ။ 094 653 7928 ႁႃမႂ်ႇၶႃႈ။ 098 964 4824 ၶႅမ်ႉမႃးၶႃႈ။ 063 541 4794 ၸႂ်ႉလႆႈၶႃႈ။ 094 474 28669 ၸႂ်ႉလႆႈၶႃႈ။ ၸူမ်းယဝ်ႉၶႃႈ ပေႃႈသြႃႇ ၸူမ်းၶႃႈ ၸူမ်းၶႃႈ ၸူမ်းမိူၼ်ၵၼ်ၶႃႈ။ 094 262 5842 ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 080 556 5568 ၼႃႇ။ ဢၼ်ႁႂ်ႈသုၼ်မီးတူဝ်လဵဝ်ၵူၺ်း။ ယိၼ်းၸူမ်းၼမ်ၼမ်ၶႃႈ။ 094 661 6425 ၸႂ်ႉလႆႈၶႃႈ။ 064 627 4866 27 ၵေႃႈ မီးငိုၼ်း ႁႃမႂ်ႇလႃႈၼေႃႈ။ 092 531 58261 ႁႃမႂ်ႇၶႃႈ။ ပေႃးဝႃႈမၼ်းမီး 31 31 13 လူဝ်ႇလႆႈႁႃမႂ်ႇ။ 092 513 91488 ဢၼ်ၼႆႉ ၸႂ်ႉလႆႈၶႃႈ။ 096 682 2388 ၸႂ်ႉလႆႈၶႃႈ။ 061 6943 324 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ ၼႃႇ ၸႂ်ႉလႆႈ။ 061 836 6237 ႁႃမႂ်ႇၶႃႈ။ ၸူမ်းယဝ်ႉၶႃႈ ပေႃႈၸႃႉ ၸူမ်းၶႃႈ။ 082 3277 656 ဢၼ်ၼႆႉ ႁႃမႂ်ႇၶႃႈ။ 0662099509 ဢၼ်ၼႆႉ ႁႃမႂ်ႇၶႃႈၼႃႈ၊ ႁႃမႂ်ႇၶႃႈ။ 09663210433။ ႁႃမႂ်ႇၼႃႈ၊ 0625433988။ ၸႂ်ႈလႄႈၶႃႈ။ ယိၼ်းၸူမ်းယဝ်ႉၶႃႈ။ ၵမ်းၼိုင်ႈ ယွၼ်းၵႂႃႇဢဝ်ၵွၵ်းၵိၼ်ၼမ်ႉႁႂ်ႈၵမ်းၼႃႈ။ ၶေႃးႁႅင်ႈယဝ်ႉၶႃႈ။ ၵိၼ်ၼမ်ႉၵမ်းၶႃႈ။ 0946166306 ႁႃမႂ်ႇၶႃႈ။ 0944635338 ၸႂ်ႈလႄႈၶႃႈ။ 0963918614 ႁႃမႂ်ႇၶႃႈ။ 0639470013 ႁႃမႂ်ႇၶႃႈ။ 0948932993 ၸႂ်ႈလႄႈၶႃႈ ၼႃႈ။ 0969897133 ႁႃမႂ်ႇၶႃႈ။ 0991406819 ႁႃမႂ်ႇၶႃႈ။ 0877255340 ႁႃမႂ်ႇၶႃႈ။ 8366237 ႁႃမႂ်ႇၶႃႈ။ 09899439182 ႁႃမႂ်ႇၶႃႈ။ 0945912261 ႁႃမႂ်ႇၶႃႈ။ 0948932993 ၸႂ်ႈလႄႈၶႃႈ။ 09680548174 ႁႃမႂ်ႇၶႃႈ။ 0948932993 ၼႃႇ ၸႂ်ႈလႄႈၶႃႈၼႃႇ ၸႂ်ႈလႄႈၶႃႈ။ 09689871333 ၼႃႇ။ ႁႃမႂ်ႇၶႃႈၼႃႇ။ 0834926858 ၸႂ်ႈလႄႈၶႃႈ။ 0994685175 ၸႂ်ႈလႄႈၶႃႈ။ 0619638328 ၸႂ်ႈလႄႈၶႃႈ။ 0629410133 ႁႃမႂ်ႇၶႃႈ။ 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 ပေႃးဝႃႈ တႃႇၸႂ်ႉသုၼ်ႇတူဝ်ၸဝ်ႈၵဝ်ႇၼႆႉ ဢဝ်လီလီၸႂ်ႉ။ 0805169705 ႁႃမႂ်ႇၶႃႈ။ ပေႃးဝႃႈ သူၸဝ်ႈၵႂႃႇသိုဝ်ႉတၢင်ႇတီႈဢမ်ႇလႆႈ ၵေႃႈမႃးသိုဝ်ႉတီႈၶႃႈၼႆႉ ၶႃႈၶၢႆ။ ၶႃႈပဵၼ်ၵူၼ်းၶၢႆမၢႆၽူင်း ၶႃႈပဵၼ်ၵူၼ်းၶၢႆမၢႆၸၢၵ်ႈလၢတ်ႈၼႃႇ ၶႃႈၶၢႆမၢႆၽူင်း ၶၢႆမၢႆၸၢၵ်ႈလၢတ်ႈၶႃႈၼႃႇ ၶႃႈၶၢႆဢၼ်လီၶႃႈ။ ပိူဝ်ႇထူဝ်းရသပ်းဢၼ်လီလီၼႆႉ မၼ်းၵေႃႈၼႃႇ ပေႃးဝႃႈ သူၸဝ်ႈႁႃတၢင်ႇတီႈဢမ်ႇလႆႈၵေႃႈ မႃးသိုဝ်ႉတီႈၼႆႈ၊ ၵႂႃႇသိုဝ်ႉတၢင်ႇတီႈယၢပ်ႇ မႃးသိုဝ်ႉတီႈၼႆႈငၢႆႈၼႃႇ။ 09257831549 ႁႃမႂ်ႇၶႃႈ။ 0618366237 ႁႃမႂ်ႇၶႃႈ။ 0814098472 ႁႃမႂ်ႇၶႃႈ။ 0660240792 ႁႃမႂ်ႇၶႃႈ။ 0814098472 ႁႃမႂ်ႇၶႃႈ။ 0944635338 ၸႂ်ႈလႄႈၶႃႈ။ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ 087-677-7909 ႁႃမႂ်ႇၶႃႈ။ ပေႃးၽႂ်ၶႂ်ႈလႆႈ တဵၼ်းၵျူဝ်ႇတဵၼ်းလၢပ်ႈၵေႃႈ ၵပ်းသိုပ်ႇမႃးတီႈလုင်းသြႃႇၼႃႇ။ တႆႈတဵၼ်းၵျူဝ်ႇတဵၼ်းလၢပ်ႈ တႆႈတဵၼ်းတႆႈဢၢင်း ၵူႈမဵဝ်းမဵဝ်း ယဝ်ႉၵေႃႈမီးလၵ်းၽွႆး လၵ်းၽွႆးတႃႇသွင်ႇၵေႃႈမီး ၶႂ်ႈၵူဝ်းၵႆႇၽြႃးပဵၼ်ၸဝ်ႈ မႅၼ်ႈၸွမ်းဝၼ်းၵိူတ်ႇၼႆၵေႃႈမီးၼႃႇ။ ၶႂ်ႈၵူဝ်းၵႆႇၽြႃး ၸိူင်ႉႁိုဝ်ၼႆၵေႃႈ သင်ႇမႃးၵေႃႈလႆႈ တႃႇၵူဝ်းၵႆႇၽြႃး ဢမ်ႇၼၼ်ၵေႃႈ လၵ်းၽွႆးသွင်ႇ ဢမ်ႇၼၼ်ၵေႃႈ ၶႂ်ႈတႆႈတဵၼ်းၵျူဝ်ႇတဵၼ်းလၢပ်ႈၼႆၵေႃႈ ၵပ်းသိုပ်ႇမႃးၼႃႇ။ ယဝ်ႉၵေႃႈ ဢၢင်းၸပ်းၽူင်းၼႃႇ ဢၢင်းၸပ်းၽူင်း မဵဝ်းၼႆႉ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၶႃႈ။ ဢၢင်းၸပ်းၽူင်း ပဵၼ်တွင်းၵေႃႈမီး ပဵၼ်ၽႅၼ်ႇၵေႃႈမီးၶႃႈ။ ပိူၼ်ႈဢဝ်ဢၢင်းၸပ်းၽူင်းၼႃႇ ပေႃးၶႂ်ႈလႆႈၵေႃႈ သင်ႇမႃးၼႃႇ တေသူင်ႇပႆသၼီးပၼ်။ ဢၼ်ၼႆႉ ပိူၼ်ႈဝႃႈ ဢၢင်းၸပ်းၽူင်းၼႃႇ။ 081-409-4872 ႁႃမႂ်ႇၶႃႈ။ 061-275-3110 ႁႃမႂ်ႇၶႃႈ။ 093-148-2836 ႁႃမႂ်ႇၶႃႈၼႃႇ။ 092-771-6924 ဢလူဝ်ႇ ၼႆႉၶႅမ်ႉၵႄႈ ပၢႆပဵၼ် 924။ မိူဝ်ႈဝၼ်းပူၼ်ႉၼႆႉ လုင်းသြႃႇလၢတ်ႈ 924 429 ၼႆႉ ပေႃးၵူၼ်းယိင်းၵေႃႈလႄႈ ၸႂ်ႉ ပိူၼ်ႈဢၢမ်းမၼ်းဝႃႈ ႁၢင်ႈလီၼႃႇ လဝ်းၼႃႇၼႃႇ။ မၼ်းပဵၼ်ဢၸုၼ်းၼႃႇ မၼ်းပဵၼ်ဢၸုၼ်း မၼ်းပဵၼ်မဵတ်ႉတႃႇလူင်ၶႃႈ။ မဵတ်ႉတႃႇလူင် ပုၼ်ႈတႃႇၵူၼ်းယိင်းၶဝ်ၶႃႈၼၼ်ႉ။ မႄႈယိင်းၶဝ်ၼႆႉ ၶဝ်လူဝ်ႇၸႂ်ႉ 924 429 ၼႆႉ ပဵၼ်ဢၸုၼ်းၼႃႇ။ ႁၢင်ႈလီလိူဝ်ၵဝ်ႇ လဝ်းလိူဝ်ၵဝ်ႇ ၶႅမ်ႉလိူဝ်ၵဝ်ႇၼႃႇ။ ၵႂႃႇတၢင်းလႂ်ၵေႃႈ ပိူၼ်ႈတူၺ်းႁၼ်ႁဝ်း ၼမ်လိူဝ်ပိူၼ်ႈ၊ ပိူၼ်ႈယွင်ႈဢၢမ်းႁဝ်း ၼမ်လိူဝ်ပိူၼ်ႈ၊ ပိူၼ်ႈလီႁၵ်ႉႁဝ်း ၼမ်လိူဝ်ပိူၼ်ႈၼႃႇ။ ပေႃးဝႃႈပဵၼ် 924 429 ၼႆႉ မၼ်းပဵၼ်ဢၸုၼ်း တႃႇၼၢင်းယိင်း။ ပေႃးဝႃႈဢၸုၼ်း တႃႇၵူၼ်းတင်းၼမ် ၵူၼ်းၵူႈၵေႃႉ ႁႂ်ႈမီးဢၸုၼ်းလီ ပၼ်ၼႆသမ်ႉ ထႅင်ႈမဵဝ်းၵူၺ်း။ ဢၼ်ၼၼ်ႉသမ်ႉ ပိူၼ်ႈဝႃႈ 6324 ၼႃႇ၊ 6324 ဢၼ်ၼႆႉတႄႉ ပဵၼ် မဵတ်ႉတႃႇ 528 ၵူၼ်းတင်းသဵင်ႈႁၵ်ႉ ၸဵမ်ယိင်းၸဵမ်ၸၢႆးႁၵ်ႉ ၼႃႇ ၵူၼ်းႁၵ်ႉ ၼမ်ထူၼ်ႈ ၼႃႇ ၵူၼ်းႁၵ်ႉ ၵႂႃႇတၢင်းလႂ်ၵေႃႈ မီးၵူၼ်းႁၵ်ႉ ၵူႈၽၢႆႇၵူႈတၢင်း ၼႃႇ။ ပေႃးဝႃႈ ၶႂ်ႈမီးဢၸုၼ်းလီ ၶႂ်ႈမီးမဵတ်ႉတႃႇလီၼႆ သမ်ႉလူဝ်ႇ 6324။ ဢၼ်ၼၼ်ႉတႄႉ ၵူႈၵေႃႉ ႁၵ်ႉၵူႈၵေႃႉ၊ မႄႈယိင်းၵူၼ်းၸၢႆး ႁၵ်ႉၵူႈၵေႃႉ။ ယဝ်ႉ ပေႃးပဵၼ်တႃႇၼၢင်းယိင်းတႄႉ ၼၢင်းယိင်းၶဝ် တေလူဝ်ႇပဵၼ် 924 429 ၼၼ်ႉ ပဵၼ်မၢႆၽူင်းၼၢင်းယိင်း ႁၢင်ႈလီလိူဝ်ၵဝ်ႇ လဝ်းလိူဝ်ၵဝ်ႇ ၶႅမ်ႉတွၼ်းလိူဝ်ၵဝ်ႇ ၼႃႇ။ ဢီႈသင်ၵေႃႈယဝ်ႉ ၼၢင်းယိင်းၼႆႉ ဢၸုၼ်းၶဝ်ႁႅင်းလိူဝ်ပိူၼ်ႈဢႃႈ။ ပေႃးႁဝ်းၵႂႃႇႁၼ်တူၼ်ႈမႆႉႁၢင်ႈလီ ႁဝ်းၵေႃႈဝႃႈ ဢၢမ်းဝႃႈ ဢိူဝ်ႈ တူၼ်ႈမႆႉၼႆႉ ႁၢင်ႈလီၵႄႈ ၼႃႇ။ ႁဝ်းၵႂႃႇႁၼ်သၽႃႇဝ တူၼ်ႈမႆႉတူၼ်ႈမွၵ်ႇႁၢင်ႈလီ ႁဝ်းၵေႃႈဢၢမ်းဝႃႈ ဢိူဝ်ႈ ႁၢင်ႈလီၵႄႈ ၼႃႇ။ မၼ်းၵေႃႈဢမ်ႇၸၼ်ႁဝ်းလႆႈ ၼႃႇ ဢမ်ႇၸၼ်ႁဝ်းလႆႈ၊ ႁဝ်းၵေႃႈဢမ်ႇၵႂႃႇၸပ်းမၼ်းလႆႈ။ ၵူၺ်းၵႃႈ ၼၢင်းယိင်းၼႆႉ ပေႃးႁဝ်းႁၼ်ၼႃႇ ယူႇၵႃႈလႂ် ႁဝ်းဢမ်ႇယူႇလႆႈ၊ ႁဝ်းၶႂ်ႈၵႂႃႇႁၼ်။ ႁဝ်းယူႇႁိုဝ်ၵေႃႈ ႁဝ်းယူႇဢမ်ႇလႆႈ၊ ၼွၼ်းၵေႃႈဢမ်ႇလပ်းလႆႈ၊ ၶိင်ႇၵိၼ်ၵေႃႈ ဢမ်ႇၵိၼ်ၵၼ်လႃႈၼႃႇ။ ၶႂ်ႈၵႂႃႇႁၼ်ၵေႃႉၼၼ်ႉတိၵ်းတိၵ်းၼႆႉ ဢၸုၼ်ႇၼၢင်းယိင်း။ ဢၸုၼ်ႇၼၢင်းယိင်းၼႆႉ ႁႅင်းလိူဝ်ပိူၼ်ႈၼႃႇ ၼႂ်းလုမ်ႈၾႃႉ ၼႂ်းလေႃးၵၼႆႉ။ ပေႃးႁဝ်းၵူၼ်းၸၢႆးႁၼ်ၼႆ သမ်ႉပေႃး မိူၼ်ၼင်ႇၶီႈၽိုင်ႈၺႃးၾႆး။ ဢမ်ႇလိူဝ်ဝႃႈ ႁဝ်းပဵၼ်ၵူၼ်းၼုင်ႈၶူဝ်းသွင်ၶႅၼ်ၵူၺ်း၊ ဢမ်ႇလိူဝ်သေ ပဵၼ်ၶုၼ်ၼႃႇ ၵၢင်ၶႂ်ႈပဵၼ်ၶုၼ်ယႂ်ႇဢႃႉ။ ပေႃးဝႃႈ သၢဝ်လဝ်းသၢဝ်ႁၢင်ႈလီၼႆႉ ပၢႆသေလိူဝ် ဢုပ်ႇၶဝ်ၵေႃႈလႆႈ လၢတ်ႈတေႃႇၶဝ်ၵေႃႈလႆႈ သမ်ႉၵႂႃႇလႆႈငိုၼ်းၶုၼ်ထႅင်ႈဢႃႉ။ ၶုၼ်ၼၼ်ႉ ဢဝ်ငိုၼ်းပၼ်ၶဝ်ထႅင်ႈဢႃႉၼႃႇ။ ပေႃးပဵၼ်ၶုၼ် ပေႃးပဵၼ်မုၼ်ၸဝ်ႈမုၼ်ၸၢင်း ၸဝ်ႈသၢင်ႇ ဢၼ်တေမီးတၢင်းႁၵ်ႉ တီႈၼၢင်းယိင်းၶဝ် ပၼ်ၼႆၵေႃႈ ၶဝ်ဢမ်ႇဢဝ်သင်ယဝ်ႉ တီႈၵျွင်းၼၼ်ႉ ပိူၼ်ႈတေလူႇ ၶဝ်ဢမ်ႇႁပ်ႉဢႃႉ၊ သင်ႇၵၢၼ်းၶႅမ်ႉၵေႃႈ ၶဝ်ဢမ်ႇၼုင်ႈဢႃႉၼႃႇ။ ၶဝ်ၵေႃႈထၢၵ်ႇလူင်းၵျွင်းၼႃႇ။ ဢၸုၼ်ႇၼၢင်းယိင်းၼႆႉ ဢလူဝ်ႇႁႅင်းတႄႉတႄႉၼႃႇ၊ ႁႅင်းတႄႉတႄႉ ဢၸုၼ်ႇၼၢင်းယိင်းၼႆႉ။ ႁဝ်းပဵၼ်ၵူၼ်းၸၢႆးၼႆႉ သမ်ႉပေႃးၵိၼ်ဢမ်ႇလႆႈ ၼွၼ်းဢမ်ႇလႆႈ ဢမ်ႇလႆႈႁၼ်ၵေႃႈဢမ်ႇလႆႈၼႃႇ။ ပိူၼ်ႈဢဝ်ႁၢင်ႈမႃးပၼ်ၵေႃႈ ဢမ်ႇသူၼ်ၸႂ်ၼႃႇ။ ၸႂ်ႁဝ်းၼႆႉၵေႃႈ မီးတီႈဢၼ်ႁဝ်းၶႂ်ႈႁၼ်ၼၼ်ႉၼႃႇ။ ၸႂ်ႁဝ်းၼႆႉၵေႃႈ ယူႇတီႈဢၼ်ႁဝ်း ၵေႃႉဢၼ်ႁဝ်းႁၵ်ႉၼၼ်ႉၼႃႇ။ ဢလူဝ်ႇ ဢၸုၼ်ႇၼၢင်းယိင်းၼႆႉ ႁႅင်းတႄႉတႄႉၼႃႇ၊ ႁႅင်းတႄႉတႄႉ။ ၵႂၢမ်းၶေႃႈၼႆႉၼႆႉ ပေႃးပဵၼ်ၵူၼ်းၸၢႆးၼႆႉ ပေႃးပဵၼ်ၵူၼ်းၸၢႆးၸႅတ်ႈၸႅတ်ႈၼႆႉ မိူၼ်လုင်းသြႃႇၼႆႉ ၵူႈၵေႃႉ ဢလူဝ်ႇဢိူၺ်း ပေႃးလႆႈႁၵ်ႉမႅၼ်ႈၼၼ်ႉၼႆႉ မီးၼႂ်းသူပ်းသိူဝ်ၵေႃႈ ဢမ်ႇၵူဝ်သိူဝ်ၼႃႇ ႁတ်းၵႂႃႇဢဝ်ၼႃႇ။ သိူဝ်ၶၢင်ႈၵႂႃႇတူဝ်ယႂ်ႇဢႃႉ ဢမ်ႇၵူဝ် ၶဝ်ႈသူပ်းမၼ်းၵေႃႈႁတ်းဢႃႉၼႃႇ။ ဢလူဝ်ႇ ဢၸုၼ်ႇၼၢင်းယိင်းၼႆႉ ႁႅင်းတႄႉတႄႉၼေႃႈ။ ၼႆႉ ဢၸုၼ်ႇ ဝႃႈၼၼ်ၼႃႇ။ ဢၼ်ၼႆႉ ႁဝ်းပဵၼ်ၵူၼ်းၸၢႆးၼႃႇ ႁဝ်းၵေႃႈလၢတ်ႈလႆႈ ၼႂ်းၸႂ်ၵူၼ်းၸၢႆးၵူၺ်း။ ဢမ်ႇႁူႉ မႄႈယိင်းၶဝ်တႄႉ မႄႈယိင်းၶဝ်တႄႉ ၸွင်ႇတေမီးႁႃႉ ဝႃႈ ဢလူဝ်ႇ မဝ်းၵူၼ်းၸၢႆး ၵိၼ်ဢမ်ႇလႆႈ ၼွၼ်းဢမ်ႇလႆႈ ၼႆႉ တေမီး ဢမ်ႇႁူႉ ၼၢင်းယိင်းတႄႉ ႁဝ်းဢမ်ႇလႆႈၵႂႃႇထၢမ်ၼၢင်းယိင်းၵေႃႉလႂ်ဢႃႉၼႃႇ။ ၸွင်ႇၶဝ်မိူၼ်ၵူၼ်းၸၢႆးႁဝ်းၼႆႉ ၵူၼ်းၸၢႆးတႄႉ ပဵၼ်မိူၼ်ၸိူင်ႉလုင်းသြႃႇဝႃႈၼႆႉၼႃႇ။ တၢင်းႁၵ်ႉ ဢၸုၼ်ႇ ဢၼ်ဝႃႈၼၼ်ႉ ဢလူဝ်ႇ ႁႅင်းယႂ်ႇၼႃႇ၊ ႁႅင်းထၢတ်ႈၸၼ်မၼ်းယႂ်ႇၼႃႇ ၼႃႇ၊ ႁႅင်းထၢတ်ႈၸၼ်ယႂ်ႇၼႃႇ။ ၸင်ႇဝႃႈ ႁၢင်ႈလီၵေႃႈယဝ်ႉ ႁၢင်ႈၸႃႉၵေႃႈယဝ်ႉ ၼၢင်းယိင်းတင်းလၢႆ ပေႃးၶႂ်ႈမီးဢၸုၼ်ႇ ပေႃးၶႂ်ႈမီးဢၸုၼ်ႇႁႅင်းႁႅင်း ပေႃးၼႆ မၢႆၽူင်းသူၸဝ်ႈ ႁႂ်ႈမီး 6324 ၼႃႇ၊ 6324။ ယဝ်ႉၵေႃႈ ပေႃးဝႃႈပဵၼ်မႄႈယိင်း မဵဝ်းလဵဝ်ၵူၺ်း မႄႈယိင်း ၶႂ်ႈဢၸုၼ်ႇႁႅင်းၼႆၵေႃႈ လူဝ်ႇမီး 924 429 ႁႂ်ႈမီး ႁႂ်ႈၸပ်းၵၼ်ၼႃႇ။ ဢလူဝ်ႇ ပေႃးမီးပေႃးၼႆတႄႉ ဢၸုၼ်ႇမဵတ်ႉတႃႇ ဢၼ်ဝႃႈ ယဝ်ႉတီႈမၢႆၽူင်းသူၸဝ်ႈၼၼ်ႉၼႃႇ ၼႃႇ၊ ယဝ်ႉတီႈမၢႆၽူင်းၼၼ်ႉၼႃႇ ၶႅမ်ႉၼႆဢႃႉ။ 0814094872 ႁႃမႂ်ႇၶႃႈ။ 06127353110 ႁႃမႂ်ႇၶႃႈ။ 0931482836 ႁႃမႂ်ႇၶႃႈ။ 0927716924။ မိူဝ်ႈၵႆႈဢၢၼ်ႇႁွတ်ႈၼႆႉ ၶႅမ်ႉၼၼ်ႉလႄႈ ၵမ်းၼႆႉ တီႈၵႃႈၼႆႉၵႂႃႇ 0814094872 ႁႃမႂ်ႇၶႃႈ။ 0630548795 ႁႃမႂ်ႇၶႃႈ။ 0619949568 ဢၼ်ၼႆႉၸႂ်ႈလႄႈ ၶႅမ်ႉၵႄႈ။ 0994252497 ဢၼ်ၼႆႉၵေႃႈၸႂ်ႈလႄႈၶႃႈ။ 099425 297 ဢၼ်ၼႆႉ တႅမ်ႈသွင်ၵမ်းဢႃႈၼေႃႈ။ ဢဝ်တႅမ်ႈသၢမ်ၵမ်း။ 0992964533 ၼႆၸႂ်ႈလႄႈ။ ဢၼ်တႅမ်ႈသီႇၵမ်းၼႃႇ။ 0962163129 ႁႃမႂ်ႇၶႃႈ။ တႅမ်ႈႁႃႈၵမ်းၼႃႇ။ ၶွပ်ႈၶုၼ်းၶႃႈ။ တႅမ်ႈၼမ်ၼမ်ၵေႃႈလႆႈ။ 0993256391။ ၸႂ်ႈလႄႈၶႃႈ။ 97 97 97 ၼႃႇ။ 0950039307 ႁႃမႂ်ႇၶႃႈ။ ၼႆႉၵေႃႈ 97။ 0623288475 ၸႂ်ႈလႄႈၶႃႈ။ 97 97 97 ၼႃႇ။ 0950146554 ႁႃမႂ်ႇၶႃႈ။ 0994252497 ၼႃႇ ၸႂ်ႈလႄႈၶႃႈ။ 0636726323 ႁႃမႂ်ႇၶႃႈ။ တေၸႂ်ႉဝိူဝ်းသင်ၶႃႈ ႁႂ်ႈလႆႈငိုၼ်းလီလီၼႆၶႃႈၼေႃႈ။ ႁႂ်ႈလႆႈငိုၼ်းလီလီၵေႃႈ ဢၼ်ၵပ်းသိုပ်ႇမႃးတီႈပေႃႈသြႃႇၼႃႇ ပေႃႈသြႃႇတေၶၢႆပၼ်သူၸဝ်ႈၼႃႇ ႁႂ်ႈလႆႈငိုၼ်းလီလီ။ ပေႃးဝႃႈ ၸႂ်ႉသူၵႂႃႇသိုဝ်ႉၵူၺ်းၼႆ ပေႃးၵႂႃႇသိုဝ်ႉၸွမ်းၵၢတ်ႇ ပိူၼ်ႈၶၢႆ၊ ပေႃးၵႂႃႇသိုဝ်ႉၸွမ်းၵၢတ်ႇၼႆ ပိူၼ်ႈၶၢႆ၊ ၸွမ်းၵၢတ်ႇၼၼ်ႉ ပိူၼ်ႈၶၢႆယူႇ မၼ်းပဵၼ် ယူဝ်းယူဝ်းၵူၺ်းၼႃႇ ယူဝ်းယူဝ်း ယူဝ်းယူဝ်း။ ပိူၼ်ႈႁွင်ႉဝႃႈ ထမ်ႇမတႃႇ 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 ပိူၼ်ႈဝႃႈၸိူင်ႉၼၼ်ၼႃႇ။ ထမ်ႇမတႃႇ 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 ပိူၼ်ႈဝႃႈၸိူင်ႉၼၼ်ၼႃႇ။ ၼၼ်ႉပဵၼ်ယူဝ်းယူဝ်း ယူဝ်းယူဝ်းၼႆႉ ၵူၼ်းထႆးဝႃႈ ထမ်ႇမတႃႇ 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 ယူဝ်းယူဝ်း။ ပေႃးၵႂႃႇသိုဝ်ႉၸွမ်းၵၢတ်ႇၼႆ မၼ်းၺႃးယူဝ်းယူဝ်း။ ပေႃးၶႂ်ႈလႆႈဢၼ်လီလီၼႆ တေသိုဝ်ႉၸွမ်း မီးလၢႆတီႈယူႇ။ ၵူၺ်းၵႃႈ ပေႃးသူၸဝ်ႈထွမ်ႇလၢႆးၵၢၼ်သြႃႇမိူင်းလီၵေႃႈ သိုဝ်ႉတီႈသြႃႇမိူင်းလီၼႆႉ တေလႆႈဢၼ်လီလီၼႃႇ လီၵူႈမဵဝ်း။ ၵၢၼ်ငိုၼ်းလီ ၵၢၼ်ငၢၼ်းလီ ယူႇလီၵိၼ်ဝၢၼ်ၼႃႇ။ ပေႃးၶႂ်ႈလႆႈၽၢႆႇမဵတ်ႉတႃႇၵေႃႈမီး၊ ပေႃးၶႂ်ႈလႆႈၽၢႆႇပိင်ႇၺႃႇၵေႃႈမီးၼႃႇ။ ႁႂ်ႈပႃးတူဝ်ငိုၼ်းၼႃႇ ပႃးတူဝ်ငိုၼ်းၵေႃႈလႆႈ။ 0623288475 ၸႂ်ႈလႄႈၶႃႈ။ 0925547158 ၸႂ်ႈလႄႈၶႃႈ။ 0619314364 ႁႃမႂ်ႇၶႃႈ။ သျႄးယဝ်ႉၶႃႈၼႃႇ။ ၸွင်ႇလီၶႃႈ ပေႃႈသြႃႇ။ ပႆႇလီၶႃႈ ႁႃမႂ်ႇၼႃႇ။ 0984256864 ဢၼ်ၼႆႉ ၸႂ်ႈလႄႈၶႃႈ။ 0946276770 ႁႃမႂ်ႇၶႃႈ။ 0988856565 ဢၼ်ၼႆႉ ၶႅမ်ႉၵျႃႉၼႆႉ ၶႅမ်ႉၵျႃႉၵျႃႉၶႃႈ ၶႅမ်ႉၵျႃႉၵျႃႉ။ 0925547158 ၼႆႉၵေႃႈ ၸႂ်ႈလႄႈၶႃႈ။ 0988113894 ဢၼ်ၼႆႉ ႁႃမႂ်ႇၶႃႈ။ ႁႃမႂ်ႇ။ ၸဝ်ႈတူၼ်ၶူးလူင် ၸဝ်ႈတႅမ်ႈလူင်းၼႂ်းၾဵတ်ႉပုၵ်ႉၼၼ်ႉၼႃႇ မၼ်းၸဝ်ႈဝႃႈ ပီမႂ်ႇၼႆႉ မီးၵူႈပီ၊ ပီမႂ်ႇၼႆႉ ပီမႂ်ႇတႆးဝႃႈ ပီမႂ်ႇထႆးဝႃႈ ပီမႂ်ႇၶႄႇဝႃႈ ပီမႂ်ႇလူၵ်ႈ ပီမႂ်ႇလုမ်ႈၾႃႉ ၼႃႇ မီးၵူႈပီ။ ႁဵတ်းသင်လႄႈ မီးပီမႂ်ႇၼႆ ပိူၼ်ႈလႅၵ်ႈလၢႆႈ ပုၼ်ႈတႃႇပူၵ်းပွင် ႁႂ်ႈၵူၼ်းႁဝ်းၶိုၼ်ႈယႂ်ႇ ပီလႄႈပီ ႁႂ်ႈၶိုၼ်ႈယႂ်ႇလိူဝ်ၵဝ်ႇ။ ၵမ်းၼႆႉ ပေႃးဝႃႈ ပီမႂ်ႇၵၢင်ၶႂ်ႈမီးလႄႈ ပေႃးတူဝ်ၸဝ်ႈၵဝ်ႇၼႆႉ ဢမ်ႇယွမ်းလႅၵ်ႈလၢႆႈ ဢၵျၢင်ႉၸဝ်ႈၵဝ်ႇ၊ ပေႃးတူဝ်ၸဝ်ႈၵဝ်ႇ ဢမ်ႇယွမ်းလႅၵ်ႈလၢႆႈ ပေႃးၼႆၸိုင် ဢမ်ႇမီးသင် တေလီၶိုၼ်ႈလႃႈ၊ မၼ်းဢမ်ႇမီးသင်တေမႂ်ႇမႃးလႃႈ။ ပေႃးၸဝ်ႈၵဝ်ႇၶႂ်ႈႁႂ်ႈမႂ်ႇ ၶႂ်ႈႁႂ်ႈၵႄႇလိူဝ်ၵဝ်ႇ ၸဝ်ႈၵဝ်ႇလူဝ်ႇမႄးဢၵျၢင်ႉၸဝ်ႈၵဝ်ႇၼႃႇ။ ၸဝ်ႈၵဝ်ႇထုၵ်ႇလီယွမ်းၵေႃႈယွမ်း၊ ၸဝ်ႈၵဝ်ႇထုၵ်ႇလီလႅၵ်ႈလၢႆႈမၢႆၽူင်းၸဝ်ႈၵဝ်ႇ၊ မိူဝ်ႈပီၵၢႆပႆႇၶႅမ်ႉ ပီၼႆႉႁႂ်ႈၶႅမ်ႉၵေႃႈလႅၵ်ႈလၢႆႈၼႃႇ လႅၵ်ႈလၢႆႈ။ ပေႃးဝႃႈ ပေႃးၸဝ်ႈၵဝ်ႇဢမ်ႇယွမ်း ပီမႂ်ႇၼႆႉ ၵၢင်ပႄႉၶႅၼ်ႇၼမ် တႃႇၸဝ်ႈၵဝ်ႇတေလႆႈမႂ်ႇမႃးၼၼ်ႉ မၼ်းဢမ်ႇမီးသင်၊ ၵွပ်ႈပိူဝ်ႈၸဝ်ႈၵဝ်ႇဢမ်ႇလႅၵ်ႈလၢႆႈ။ ႁဝ်းႁူႉဝႃႈ ပီၵၢႆၼႆႉ ႁဝ်းၸႂ်ႉ မၼ်းလီဢမ်ႇလီ ႁဝ်းႁူႉလူးၼႃႇ၊ ပဵၼ်ႁိုဝ်ၵေႃႈ ႁဝ်းႁူႉမႃးယဝ်ႉ။ ၵမ်းၼႆႉ ႁဝ်းတေသိုပ်ႇႁႂ်ႈမိူၼ်ၼႆၵႂႃႇထႅင်ႈႁႃႉ ထႅင်ႈပီၼႆႉၼႆႉ မၼ်းယူႇတီႈၸႂ်ၸဝ်ႈၵဝ်ႇႁဝ်းၼႃႇ။ မၼ်းလမ်ႇလွင်ႈသုတ်းတႄႉ တူဝ်ၸဝ်ႈၵဝ်ႇ ၸႂ်ၸဝ်ႈၵဝ်ႇၼႆႉလႄႈ။ ပေႃးၸဝ်ႈၵဝ်ႇလႅၵ်ႈလၢႆႈပေႃးၼႆ တေၶႂ်ႈပဵၼ်ၸိူင်ႉႁိုဝ်ၵေႃႈပဵၼ်လႆႈ၊ တေၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်းလႆႈ။ ၸဝ်ႈၵဝ်ႇပဵၼ်ၸဝ်ႈၶွင်တူဝ်ၸဝ်ႈၵဝ်ႇၼႃႇ။ ဢၼ်ႁဵတ်းလႆႈလီလိူဝ်ပိူၼ်ႈၼႆႉ ပဵၼ်တူဝ်ၸဝ်ႈၵဝ်ႇဢေႃႈ။ ဢၼ်ၶိုၼ်းႁူႉၸၵ်းၼမ်လိူဝ်ပိူၼ်ႈၵေႃႈ ၸဝ်ႈၵဝ်ႇႁူႉၸၵ်းတူဝ်ၸဝ်ႈၵဝ်ႇၼမ်လိူဝ်ပိူၼ်ႈယဝ်ႉ။ တူဝ်ၸဝ်ႈၵဝ်ႇၼႆႉ ၶိုၼ်းလုမ်းလႃးတူဝ်ၸဝ်ႈၵဝ်ႇလႆႈလီလိူဝ်ပိူၼ်ႈ မႃးလုမ်းလႃးဢေႃႈ။ ပၢႆးယူႇလီႁဝ်းၼႆႉ ႁႂ်ႈၶႅမ်ႉႁႃႉၼႆ မၼ်းယူႇတီႈတူဝ်ၸဝ်ႈၵဝ်ႇႁဵတ်းဢဝ်ၵူၺ်းၼႃႇ။ ပၢႆးယူႇလီႁဝ်းၼႆႉ ပေႃးပၢႆးယူႇလီၶႅမ်ႉၵေႃႈ ၵႄႇဢမ်ႇၸႂ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပၢႆးယူႇလီၼၼ်ႉၼႃႇ လမ်ႇလွင်ႈ။ ပေႃးတူဝ်ၸဝ်ႈၵဝ်ႇယူႇလီပေႃးၼႆလႄႈ ႁႃငိုၼ်းၼႆႉလႆႈၵူႈဝၼ်းဢႃႇၼႃႇ၊ ႁႃငိုၼ်းၼႆႉလႆႈၵူႈဝၼ်းဢႃႇ၊ လႆႈၵူႈဝၼ်း ငိုၼ်းၼႆႉ။ ထီႉၼိုင်ႈၼႆႉ လူဝ်ႇႁႂ်ႈတူဝ်ၸဝ်ႈၵဝ်ႇယူႇလီၵိၼ်ဝၢၼ်ဢေႃႈ။ ၵူၺ်းၵႃႈ ပုၼ်ႈတႃႇတူဝ်ၸဝ်ႈၵဝ်ႇတေယူႇလီလႆႈၼႆႉ သြႃႇဝုၼ်ႇသြႃႇမႃႉၼႆႉ ဢမ်ႇသင်ႇႁၢင်ႈႁဝ်း။ ဢၼ်ႁဝ်းႁူႉလိူဝ်ပိူၼ်ႈၼႆႉ တူဝ်ၸဝ်ႈၵဝ်ႇၼႆႉ ႁူႉလိူဝ်ပိူၼ်ႈ။ ၵူၺ်းၵႃႈ ပေႃးႁဝ်းဢမ်ႇတူၺ်းတူဝ်ႁဝ်းလႆႈၼႆ ပေႃးပဵၼ်ယေႃးၵႃႇၼႆ ၸင်ႇဝႃႈ ဢၢပ်ႈပၼ်မေႃၶဝ် သြႃႇဝုၼ်ႇသြႃႇမႃႉၶဝ် လႆႈၸတ်းၵၢၼ်မၼ်းၼႃႇ ၼေႃႈ။ ၼၼ်ႉၼႃႇ ၵေႃႈငဝ်ႈမၼ်းတႄႉ မၼ်းတႄႇတီႈတူဝ်ႁဝ်းၼႃႇ။ ပေႃးတူဝ်ႁဝ်း ဢမ်ႇၶိုၼ်းတူၺ်းတူဝ်ႁဝ်းလႆႈ၊ ပေႃးတူဝ်ႁဝ်း ဢမ်ႇၶိုၼ်းလုမ်းလႃးတူဝ်ႁဝ်းလႆႈ ပေႃးၼႆ မၼ်းတေပဵၼ်ဢေႃႈ။ ပေႃးပဵၼ်မႃးၵေႃႈၼႆ လႆႈဢၢပ်ႈပၼ်ပိူၼ်ႈ ယူတ်းယႃ၊ လႆႈဢၢပ်ႈပၼ်ပိူၼ်ႈလုမ်းလႃး ၼၼ်ႉၼႃႇ ၸင်ႇၵွႆႈသင်ႇႁဝ်း။ သင်ဝႃႈ တူဝ်ၸဝ်ႈၵဝ်ႇ မေႃလွမ်လုမ်းလႃး တူၺ်းၶိုၼ်းတူဝ်ၸဝ်ႈၵဝ်ႇ ပေႃးၼႆတႄႉ တူၺ်းယူႇၵူႈဝၼ်း တူၺ်းယူႇၵူႈမဵဝ်း တူၺ်းယူႇတႃႇသေႇ ပေႃးၼႆၸိုင် ၸဝ်ႈၵဝ်ႇပဵၼ်ၵူၼ်းဢၼ်ႁူႉၸၵ်းတူဝ်ၸဝ်ႈၵဝ်ႇလီလိူဝ်ပိူၼ်ႈ။ တေၵိၼ်ၸိူင်ႉၼႆ တေပဵၼ်ၽေးၼႆၵေႃႈ ယႃႇပေၵိၼ်ၵႃႈ၊ တေၵႂႃႇၸိူင်ႉၼႆ ပဵၼ်ၽေး ယႃႇပေၵႂႃႇၵႃႈ၊ တေႁဵတ်းၸိူင်ႉၼႆ ပဵၼ်ၽေးၵေႃႈ ယႃႇပေႁဵတ်းႁေၵႃႈ။ ယႃႇ ၸႂ်ႈၶႃႈဢေႃႈ။ ၼၼ်ႉၼႃႇ ထၢမ်ၵူၺ်းတွပ်ႇၵူၺ်း လုင်းသြႃႇမိူင်းလီ၊ လုင်းသြႃႇမိူင်းလီ တွပ်ႇၵူၺ်းထၢမ်ၵူၺ်းဢႃႉၼႃႇ။ လၢတ်ႈထႅင်ႈၵေႃႈ ၶေႃႈႁႅင်ႈထႅင်ႈၼေႃႈ၊ ၵိၼ်ၼမ်ႉထႅင်ႈၼေႃႈ။ 081-472-9149 ႁႃမႂ်ႇၶႃႈ။ 094-568-91901 ႁႃမႂ်ႇၶႃႈ။ 081-472-9149 ႁႃမႂ်ႇၶႃႈ။ 062-893-9975 ၸႂ်ႉလႆႈယဝ်ႉၶႃႈ။ 096-688-51116 ၸႂ်ႉလႆႈယဝ်ႉၶႃႈ။ 081-472-9149 ဢၼ်ၼႆႉ ႁႃမႂ်ႇၶႃႈ။ 061-886-2493 ၵေႃႈ ၸႂ်ႉလႆႈမိူၼ်ၵၼ်ၶႃႈ။ သြႃႇ ပေႃႈသြႃႇမိူင်းလီ သြႃႇမိူင်းလီ တေလၢတ်ႈၼႄသူၸဝ်ႈ ပေႃးၶႂ်ႈပဵၼ်သထေး မီးၼမ်ၼႃႇ တူဝ်မီးငိုၼ်းၼႆႉၼႃႇ မီးၼမ်ၼႃႇ။ သိုဝ်ႉၼႆႉ ႁႂ်ႈသိုဝ်ႉတူဝ်ယႂ်ႇယႂ်ႇၼႃႇ တူဝ်ပႅတ်ႇ ႁႂ်ႈမီးၼမ်ၼမ်။ ဢီႈသင်ဢႃႈ ပိူၼ်ႈပႆႇၵျိူၵ်ႈတူဝ်ပႅတ်ႇၼႆႉ သူၸဝ်ႈတူၺ်းလူး တူဝ်ၼပ်ႉၼိုင်ႈ တူဝ်ၼိုင်ႈၼႆႉ ၶိတ်ႇႁဵတ်းၼႆၵေႃႈယဝ်ႉ ဢမ်ႇၸႂ်ႈ။ ပေႃးတူဝ်သွင်ၵေႃႈ ငွၵ်းႁဵတ်းၼႆ ပဵၼ်ၸိူင်ႉၶေႃးပဵတ်းၼႆၵေႃႈယဝ်ႉၼႃႇ။ ပေႃးတူဝ်သၢမ်မႃး မိူၼ်ၸိူင်ႉၼူၵ်ႉဝိၼ်ၼၼ်ႉၼႃႇ ႁဵတ်းၼႆ။ ပေႃးတူဝ်သီႇသမ်ႉ ပဵၼ်ၸိူင်ႉသဝ်ႁိူဝ်းဝႃႈ။ ပေႃးတူဝ်ႁႃႈသမ်ႉ မိူၼ်ၵွၵ်းႁူဝ်ပူႇလိုဝ်းသီဝႃႈ။ ပေႃးတူဝ်ႁူၵ်းသမ်ႉ ပဵၼ်ဝူၵ်ႇသိတ်ႉဢႃႈ။ ဝူၵ်ႇသိတ်ႉၼႆႉ ပေႃးႁဝ်းမိပ်ႇ ၶိတ်ႉၼႆႉ ၼမ်ႉပုင်ႈၵႂႃႇၼႃႇ။ ပေႃးတူဝ်ၸဵတ်းသမ်ႉ ပဵၼ်ဢႃႇလၢမ်ႇ။ ပေႃးတူဝ်ပႅတ်ႇၼႆႉ ပဵၼ်ထူင်ငိုၼ်းၵမ်းလဵဝ်ၼႃႇ။ ပေႃးတူဝ်ပႅတ်ႇၼႆႉ ပဵၼ်ထူင်ငိုၼ်းၵမ်းလဵဝ်။ တႅမ်ႈႁႂ်ႈၵေႃႈတႅမ်ႈဢႃႈ မၼ်းပဵၼ်ထူင်ငိုၼ်းလဵဝ်။ ပေႃးတူဝ်ၵဝ်ႈၼႆႉ ႁူဝ်ၶိုၼ်ႈလူင်းမိူၼ်တူဝ်ႁူၵ်း။ ၵမ်းၼႆႉ ၽူႈထွမ်ႇငိၼ်းႁဝ်းၶဝ် ပေႃးႁၼ်လၢႆးသဵၼ်ႈပိူၼ်ႈၼႆႉ ပေႃးႁၼ်လၢႆးသဵၼ်ႈပိူၼ်ႈၼႆႉ မၼ်းတေမၢၵ်ႈမီးငိုၼ်း မီးငိုၼ်း သူၸဝ်ႈတူၺ်းလၢႆးသဵၼ်ႈ။ ပေႃးလၢႆးသဵၼ်ႈမၼ်းမီးတူဝ်ပႅတ်ႇႁဵတ်းတူဝ်မၼ်းၼႃႇ ပဵၼ်တူဝ်ပႅတ်ႇဝႆႉငဝ်း တူဝ်ဝႃႉ တူဝ်ပႅတ်ႇ ဢမ်ႇၼၼ်ၵေႃႈ လၢႆးသဵၼ်ႈၼႆႉ ငဝ်း ပဵၼ်တူဝ်ထႃႉၶွင်တႆး ဢမ်ႇၼၼ်ၵေႃႈ လၢႆးသဵၼ်ႈပဵၼ်တူဝ်တႃႉ တႃႉဝႃႈ တႃႉဝႃႈတဝ်ႇၶွင်တႆး ဢမ်ႇၼၼ်ၵေႃႈ လၢႆးသဵၼ်ႈပဵၼ်ၸႃႉ ၸႃႉဝႃႈၸၢင်ႉၶွင်တႆး ဢမ်ႇၼၼ်ၵေႃႈ တူဝ်ဢင်းၵိတ်ႉၵေႃႈပဵၼ်တူဝ်ပႅတ်ႇၼႃႇ တူဝ်ၵျီႇ ၸိူဝ်းၼႆႉ ၶဝ်ၸိူဝ်းၼႆႉ ထူင်ငိုၼ်းမႃးတင်းလၢႆလၢႆ ၵူၼ်းၸိူဝ်းၼႆႉမီးငိုၼ်းၼႃႇ ၼႃႇ မီးငိုၼ်း ၶဝ်တိုၼ်းမီးငိုၼ်း ယဝ်ႉ လၢႆးသဵၼ်ႈဢၼ်ဢမ်ႇလီႁဵတ်းၼႆႉ ပဵၼ်တူဝ်ထီႇၼႃႇ။ တူဝ်ထီႇၼႆႉ ပေႃးႁဝ်းၶိတ်ႇလူင်းၶႃႈၼႆႉ မၼ်းပႆႇယဝ်ႉ မၼ်းတွင်ႈတတ်းပႅတ်ႈၸိူင်ႉၼႆ လီလႃးလႃး တူဝ်ထီႇၼႆႉၼႃႇ လီလႃးလႃး ယႃႇပေႁဵတ်းလၢႆးသဵၼ်ႈ။ လၢႆးသဵၼ်ႈၼႆႉ ဢၼ်ၶႅမ်ႉလိူဝ်ပိူၼ်ႈၼႆႉ ဢဝ်တူဝ်လိၵ်ႈတႆးၼႆႉႁဵတ်းလႆႈ ၶႅမ်ႉလိူဝ်ပိူၼ်ႈ။ ပေႃးပဵၼ်တႆးႁဝ်းၼႃႇ ၼႃႇ ပေႃးပဵၼ်ဢင်းၵိတ်ႉၶဝ်တႄႉ ဢဝ်တူဝ်ပႅတ်ႇၼႆႉ ၶႅမ်ႉလိူဝ်ပိူၼ်ႈ။ ပေႃးပဵၼ်ၵူၼ်းလုမ်ႈၾႃႉတႄႉ ဢဝ်တူဝ်ပႅတ်ႇ။ ၵူၺ်းၵႃႈ ၶဝ်ၵေႃႈမီးလိၵ်ႈၽႂ်လိၵ်ႈမၼ်းၼေႃႈ၊ ႁဝ်းၵေႃႈဢမ်ႇမေႃလိၵ်ႈပိူၼ်ႈၼႃႇၼေႃႈ၊ လိၵ်ႈမၢင်မဵဝ်း ႁဝ်းၵေႃႈဢမ်ႇႁူႉၼႃႇ။ ဢၼ်ႁဝ်းႁၼ်ယူႇၼႆႉ လိၵ်ႈမၢၼ်ႈ လိၵ်ႈတႆး လိၵ်ႈထႆးၼႃႇ ဢၼ်ႁဝ်းႁၼ် ဢၼ်ႁဝ်းႁၼ် ၶဝ်ဢဝ်ႁဵတ်းလၢႆးသဵၼ်ႈၼႆႉ ၶဝ်ဢဝ်လိူၵ်ႈဢဝ်တူဝ်လီလီၼၼ်ႉ ႁဵတ်းလၢႆလၢႆဢႃႈ။ ပီႈၼွင်ႉထႆးၶဝ်ၵေႃႈ မီးတူဝ်လီၼေႃႈ၊ တူဝ်လိၵ်ႈထႆးၶဝ် 44 တူဝ်ၼႆႉ ၶဝ်ၵေႃႈမီး တူဝ်လီလီၼမ်ၼႃႇ။ မိူင်းၶဝ်ၵေႃႈ ၶိုၼ်ႈယႂ်ႇမႂ်ႇသုင်။ ၵမ်းၼႆႉ ဢင်းၵိတ်ႉၶဝ်ၵေႃႈ ပိူၼ်ႈမီး ဢၼ်ႁဝ်းႁၼ် တႆးႁဝ်းၼႃႇ တႆးႁဝ်းၵေႃႈ ဢဝ်တူဝ်ထႃႉၼၼ်ႉၼႃႇ ႁဵတ်းလၢႆးသဵၼ်ႈသူၸဝ်ႈ၊ ဢဝ်တူဝ်ပႅတ်ႇ ႁဵတ်းလၢႆးသဵၼ်ႈသူၸဝ်ႈ။ ၵူၼ်းသဵၼ်ႈလၢႆးသဵၼ်ႈၼႆႉ မိူဝ်ႈတိုၵ်ႉသဵၼ်ႈၼၼ်ႉ ႁႂ်ႈဢဝ်မိုဝ်းႁဝ်းၼႆႉ ၸမ်လူင်းၵႂႃႇတီႈၸေႈ ယဝ်ႉၵေႃႈ ၼဵၵ်းႁႅင်းႁႅင်း ၼဵၵ်း ယႃႇပေပၼ်ၶၢတ်ႇ ႁႂ်ႈၵႂႃႇၸွမ်းသတိပၺ်ႇၺႃႇ ၼႃႇ သတိပၺ်ႇၺႃႇ ႁႂ်ႈၵႂႃႇၸွမ်းသတိပၺ်ႇၺႃႇ မိူဝ်ႈႁဝ်းၶႃႈ ႁဵတ်းၼႆၼၼ်ႉ လၢႆးသဵၼ်ႈၽႂ်လၢႆးသဵၼ်ႈမၼ်း မၼ်းပဵၼ်ၵူၼ်းၸိူင်ႉႁိုဝ်ဝႃႈၼၼ်ႉ ပိူၼ်ႈတူၺ်းလၢႆးသဵၼ်ႈ ပိူၼ်ႈႁူႉၵမ်းလဵဝ်ဢႃႈ ၼႃႇ။ ၸႂ်ၵူၼ်းၼႆႉ ႁေႃးလႆႈဢႃႈ ဝႃႈ လၢႆးသဵၼ်ႈၸိူင်ႉၼႆၼႆႉ ဢမ်ႇမၼ်ႈၶူင်း၊ လၢႆးသဵၼ်ႈၸိူင်ႉၼႆၼႆႉ မီးယေႃးၵႃႇ၊ လၢႆးသဵၼ်ႈၸိူင်ႉၼႆၼႆႉ ပိူၼ်ႈတေမႂ် ပိူၼ်ႈတေသုမ်းငိုၼ်း၊ လၢႆးသဵၼ်ႈၸိူင်ႉၼႆၼႆႉ ပဵၼ်သထေး၊ လၢႆးသဵၼ်ႈၸိူင်ႉၼႆၼႆႉ မီးငိုၼ်း၊ လၢႆးသဵၼ်ႈၸိူင်ႉၼႆသမ်ႉ လႆႈၸွႆႈပိူၼ်ႈ၊ မီးၵေႃႈၸွႆႈတိၵ်းတိၵ်း ၼႃႇ။ ၼႂ်းတူဝ်မၼ်းဢမ်ႇလႆႈၵိၼ်ၵေႃႈယဝ်ႉ မၼ်းၵေႃႈၸွႆႈပၼ် ပၼ်ပိူၼ်ႈၵိၼ်၊ ၼႂ်းထူင်မၼ်းမီးငိုၼ်း မၼ်းၵေႃႈၵူႈႁဵဝ်ႈမႃးပၼ်ပိူၼ်ႈႁႂ်ႈၼႆ။ လၢႆးသဵၼ်ႈမၢင်ဢၼ်ၼႆႉ မၼ်းလၢတ်ႈၸိူင်ႉၼၼ်။ ၼၼ်ႉၵေႃႈ ပေႃႈမႄႈပီႈၼွင်ႉၶဝ် မီးသတိပၺ်ႇၺႃႇၽႂ်မၼ်း ပေႃးတေၸႂ်ႉလၢႆးသဵၼ်ႈ ႁႂ်ႈၸမ်လူင်းၵႂႃႇၵေႃႈ ႁဵတ်းတူဝ်ပႅတ်ႇယႂ်ႇယႂ်ႇ ႁဵတ်းတူဝ်ပႅတ်ႇယႂ်ႇယႂ်ႇ ယဝ်ႉၵေႃႈ တွင်ႈၵႆႉႁဵတ်းၸိူင်ႉၼႆ ၸိူင်ႉၼႆ ၸိူင်ႉၼႆၵႂႃႇ တေၼပ်ႉလၢႆၵမ်း။ ပေႃးၼပ်ႉလိူဝ်ပႅတ်ႇ ၼိုင်ႈၵမ်း သွင်ၵမ်း သၢမ်ၵမ်းၵေႃႈလႆႈ ႁူၵ်းၵမ်းၵေႃႈလႆႈ ႁႃႈၵမ်းၵေႃႈလႆႈ ၼႃႇ။ ယႃႇႁႂ်ႈမီးတတ်းၸိူင်ႉၼႆ ယႃႇႁႂ်ႈမီးလႃးလႃး ၼႃႇ။ ၵူၼ်းၵမ်ႈၽွင်ႈၼႆႉ ၶိတ်ႇ ၶိတ်ႇ ၶိတ်ႇႁေ ထၢတ်ႈၼႆႉ တတ်းပႅတ်ႈၸိူင်ႉၼၼ်ၼႃႇ ဢမ်ႇလီၼႃႇ ဢမ်ႇလီလႃးလႃး ပိူၼ်ႈႁဵတ်းလၢႆးသဵၼ်ႈၸိူင်ႉၼၼ်။ 0618862493 ဢၼ်ၼႆႉ မႃးၵႆႈႁေႃႈ ၸႂ်ႈလႅဝ်ၶႃႈ။ 0991952423 ၸႂ်ႈလႅဝ်ၶႃႈ။ 0654299886 လီၶႃႈ ၸႂ်ႈလႅဝ်။ 0925783154 ႁႃႈမႂ်ႇၶႃႈ။ ၶွပ်ႈၸႂ်ၶႃႈ။ 0654298846 ၸႂ်ႈလႅဝ်ၶႃႈ။ 0628033538 ႁႃႈမႂ်ႇၶႃႈ။ เดือนนี้วันดีวันอะไร လိူၼ်ၼႆႉလီ ဝၼ်းၸၼ် ၸဵင်ႇႁူင်းၵွၼ်ႈၵမ်တွၼ်ႈပၢႆ ၸဵင်ႇႁူင်းၵွၼ်ႈၵမ်တွၼ်ႈပၢႆ။ လိူၼ်ၼႆႉလီ ဝၼ်းၽတ်း ဝၼ်းသဝ်ၼႃႇ။ 0993678619 ႁႃႈမႂ်ႇၶႃႈ။ 0928429434 ၸႂ်ႈလႅဝ်ၶႃႈ ၸႂ်ႈလႅဝ်ၶႃႈ။ လၢႆးသဵၼ်ႈၼႆႉ ပေႃးမၼ်းမီးၸွၵ်းထီႉၼိုင်ႈ ဢၼ်ၼၼ်ႉပဵၼ်တူဝ်မၼ်းမီး။ ယဝ်ႉ ပေႃးၵႂႃႇသမ်ႉၵႂႃႇၸွၵ်းထႅင်ႈၼႂ်းၵၢင် ပေႃးၼႆ ဢၼ်ၼၼ်ႉပဵၼ်တပႄးၵေႃႈ ပဵၼ်ၵူၼ်းမီးၼႃႇ။ ပေႃးမီးသွင်ၸွၵ်း ၸွၵ်းငိုၼ်းမၼ်းၼႃႇ။ ၵူၺ်းၵႃႈ လၢႆးသဵၼ်ႈဢၼ်ငဝ်းၼႆႉ မီးထူင်ငိုၼ်း ယဝ်ႉၵေႃႈ မီးတၢင်းပၢႆ ပေႃးၼႆၼႆႉ ပဵၼ်လၢႆးသဵၼ်ႈဢၼ်ၸွႆႈပိူၼ်ႈတိၵ်းတိၵ်းဢၼ်ၼၼ်ႉ ၸွႆႈ ၼႂ်းတွင်ႉမၼ်းမီးၵိၼ်ၵေႃႈ ပၼ်ပိူၼ်ႈၵိၼ်၊ ၼႂ်းတွင်ႉမၼ်းမီးငိုၼ်း မၼ်းၵေႃႈၵႂႃႇၵူႈယိမ်ပိူၼ်ႈပၼ်ၼႃႇ။ ပဵၼ်လၢႆးသဵၼ်ႈ ၸွႆႈပိူၼ်ႈ လဵင်ႉပိူၼ်ႈၼႃႇ။ မင်ႇၵလႃႇပႃႇ သြႃႇၶူးမိူင်းလီ မင်ႇၵလႃႇပႃႇ ဢေႃႈ မင်ႇၵလႃႇပႃႇ မင်ႇၵလႃႇပႃႇ မင်ႇၵလႃႇပႃႇ။ မိူဝ်ႈၼႆႉ မႃးလၢႆႉသူတ်းၵၢင်ဝၼ်းၼေႃႈ ဢမ်ႇပေႃးတၼ်းၶႃႈ တေႃႈလဵဝ်ၼႆႉ ဢမ်ႇပေႃးတၼ်း။ မိူဝ်ႈၵႆႈၵေႃႈ ၵႂႃႇပူၵ်းႁိူၼ်းမႂ်ႇၼႃႇ ၵႂႃႇပူၵ်းႁိူၼ်းမႂ်ႇ ႁဵတ်းႁိူၼ်းမႂ်ႇ။ မိူဝ်ႈၼႆႉ ဝၼ်းလီ ပူၵ်းႁိူၼ်းမႂ်ႇ ၶၢဝ်းယၢမ်းတၼ်းၵေႃႈ လႆႈၼႅတ်ႈမႃးႁႂ်ႈၼႆၵူၺ်းၶႃႈ။ တၼ်းၼိုင်ႈၵႅပ်ႉၼိုင်ႈၵမ်း။ เลขมีเงินมีคำมีเยอะแยะนะ จะไปเปลี่ยนเบอร์โทรศัพท์ เลขอะไร มีเงินจะร่ำรวย ร่ำรวย ด้วยเลขมงคลก็ 15 24 36 78 464 565 969 363 168 4289 6395 782 789 289 159 ၼႃႇ။ ၵမ်ၸႂ်ၵႂႃႇလိူၵ်ႈဢဝ် ၵျိူၵ်ႈၸိူင်ႉႁိုဝ်ၵေႃႈ 092-552-4289 42891 ဢၼ်ၼႆႉလီၶႃႈ။ 097-879-78966 သိုဝ်ႉမႃးမႂ်ႇၶႃႈ။ ပေႃးၸႂ်ႉၸွင်ႇသင်ႇထုၵ်ႇ။ သင်ထုၵ်ႇၶႃႈဢေႃႈ လီၶႃႈဢေႃႈ။ ဢၼ်ၼႆႉတႄႉ ယူႇလီၵိၼ်ဝၢၼ်ထူၼ်ႈဢႃႈ ယူႇလီၵိၼ်ဝၢၼ်။ မီးၵူၼ်းမိူင်းၵိုင်ၵေႃႉဢႃႈ ၵူၼ်းမိူင်းၵိုင်ၼႆႉ ဢသၢၵ်ႈ 80 ပၢႆ မိူဝ်ႈလဵဝ်ၼႃႇ 80 ပၢႆဢႃႈ ၵူၼ်းမိူင်းၵိုင်။ မၼ်းဝႃႈ လုင်းသြႃႇ ၶႂ်ႈလႆႈမၢႆၽူင်း ႁႂ်ႈယူႇလီၵိၼ်ဝၢၼ်ၼႃႇ။ လုင်းသြႃႇၵေႃႈ ၸႂ်ႉၶဝ်သိုဝ်ႉ ႁႃပၼ်ၶဝ်ၼႃႇ ႁႃပၼ်ၶဝ် ႁႂ်ႈၶဝ်သိုဝ်ႉ 097 ယဝ်ႉၵေႃႈ 99789 ယဝ်ႉၵေႃႈ 54 ၼႃႇ။ ဢလူဝ်း မၼ်းယူႇလီၼႃႇ တင်ႈတႄႇၸႂ်ႉၼႆႉမႃးၼႆႉ ၽၢၼ်ႇမႃး ပူၼ်ႉမႃး ၶၢဝ်းတၢင်း 6 ပီ 7 ပီ ပႃးပီၼႆႉ မၼ်းပဵၼ်သင်ႁႂ်ႈပွၵ်ႈၶႃႈၼႃႇ မၼ်းပဵၼ်သင်ႁႂ်ႈပွၵ်ႈ။ ပိူဝ်ႇထူဝ်းယႂ်ႇၼႆႉ ယူႇလီၵိၼ်ဝၢၼ်ၼႃႇ ပိူဝ်ႇထူဝ်းယႂ်ႇၼႆႉ ယူႇလီၵိၼ်ဝၢၼ်။ ဢၼ်ယူႇလီၼႆႉပဵၼ် ထၢတ်ႈၸႂ်ၵႅၼ်ႇၶႅင်ၼႃႇ ထၢတ်ႈၸႂ် ပၢႆးၸႂ်ၵႅၼ်ႇၶႅင်။ ထၢတ်ႈၸႂ်ၼႆႉ ၵႅၼ်ႇၶႅင်မၼ်ႈၵိုမ်းၼႃႇ ၵူၼ်းယူႇလီၼႆႉ။ ၵူၼ်းႁဝ်းပေႃးဝူၼ်ႉၼမ် ၸဵၼ်းၸႃးၼမ် မၼ်းႁဵတ်းႁႂ်ႈပၢႆးယူႇလီယုပ်ႈယွမ်း။ ၵွပ်ႈပိူဝ်ႈဝႃႈ ၵူၼ်းဝူၼ်ႉၼမ်ၼႆႉ ၵိၼ်ၵေႃႈဢမ်ႇပဵၼ်ဝေးလႃး ၵိၼ်ၵေႃႈဢမ်ႇမႅၼ်ႈၶၢဝ်းယၢမ်း ၵိၼ်ၵေႃႈယဝ်ႉ ၼွၼ်းၵေႃႈယဝ်ႉ ၶၢဝ်းယၢမ်းမၼ်းတိုၼ်းဢမ်ႇမႅၼ်ႈ။ ၵူၼ်းႁဝ်းၼႆႉ ပေႃးဢမ်ႇလႆႈၼွၼ်းဢိမ်ႇပေႃးၼႆ ပၢႆးယူႇလီမၼ်းဢမ်ႇတဵမ်ထူၼ်ႈလႆႈ။ မၼ်းလူဝ်ႇလႆႈၼွၼ်းဢိမ်ႇဢိမ်ႇ တႃၼွၼ်းၼႆႉ။ ပေႃးဝႃႈဢၶိင်ႇၼွၼ်းဢဝ်ၼႆၵေႃႈၼွၼ်းဢႃႈၼႃႇ။ ပေႃးဝႃႈၼွၼ်းၼႆၵေႃႈ ၶိင်ႇၼွၼ်းဢဝ်ၼႆၵေႃႈ မီးသင်တေမႃးႁၢမ်ႈဢႃႈ ဝႆႉပႅတ်ႈမူတ်းမူတ်းဢႃႈ ၼႃႈတီႈၵၢၼ်ငၢၼ်းတင်းသဵင်ႈ ႁဝ်းၵေႃႈၼွၼ်းၵႂႃႇ။ ၸိူင်ႉၼၼ် ၸင်ႇပၢႆးယူႇလီၶႅမ်ႉ။ ထီႉၼိုင်ႈၼႆႉ လွင်ႈၼွၼ်းၼႃႇ လွင်ႈၼွၼ်း။ ပေႃးဝႃႈ သြႃႇဝုၼ်ႇၶဝ်လၢတ်ႈဝႃႈ တူဝ်ၵူၼ်းၼႆႉၼႃႇ မၼ်းမိူၼ်ၸိူင်ႉဝူဝ်းၼႆႉ ဝူဝ်းၼႆႉ လူဝ်ႇၵဵဝ်ႉဢိူင်ႈဢႃႈ ၼွၼ်းႁႂ်ႈၵဵဝ်ႉဢိူင်ႈ ငူပ်ႉငူပ်ႉၼႃႇ ဝူဝ်းၼႆႉၼႃႇ။ ၵူၼ်းၼႆႉၵေႃႈ မိူၼ်ၵၼ်ၶႃႈ။ ၵူၼ်းၼႆႉၵေႃႈ ပေႃးဝႃႈ 9 မူင်းၼႆႉ လူဝ်ႇၶိုင်ၼွၼ်းဢႃႈ။ ပေႃး 9 မူင်းၼႆႉ လူဝ်ႇၶိုင်ဢႃႈ။ ပေႃး 10 မူင်းၼႆႉ ႁႂ်ႈလပ်း။ ယဝ်ႉ ပေႃးလႆႈလပ်း 10 မူင်း ပေႃးၼႆတႄႉ ဢႃႁၢၼ်ဢၼ်ႁဝ်းၵိၼ်ၼႂ်းတွင်ႉႁဝ်းၼႆႉ မၼ်းမိူၼ်ၸိူင်ႉၵူၼ်းၵဵဝ်ႉဢိူင်ႈ။ ပေႃးပဵၼ်ဝူဝ်းၵေႃႈ ၵဵဝ်ႉဢိူင်ႈ၊ ပေႃးပဵၼ်ၵူၼ်းၵေႃႈ ႁဵတ်းႁႂ်ႈဢႃႁႃရတင်းသဵင်ႈၼႆႉ လႅဝ်မူတ်းဢႃႈ ပေႃးလႆႈၼွၼ်းဢႃႈၼႃႇ။ ပေႃးလႆႈၼွၼ်း 9 မူင်း 10 မူင်းၼႆႉ ဢႃႁၢၼ်လႅဝ်မူတ်းဢႃႈ။ ယဝ်ႉ ပေႃးလုၵ်ႉမႃးတိုၼ်ႇၶႃႈၼႆ တိုၼ်ႇလႆႈ ဢမ်ႇပဵၼ်သင်ၶႃႈ၊ ဢမ်ႇတိူဝ်ႉၶိူၵ်ႈပၢႆးယူႇလီ။ လုၵ်ႉၸဝ်ႉၸဝ်ႉ 4 မူင်း 5 မူင်း လႆႈႁႃႉ လႆႈဢိူဝ်ႈ၊ ဢမ်ႇတိူဝ်ႉၶိူၵ်ႈပၢႆးယူႇလီ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈမိူဝ်ႈ 10 မူင်းၵၢင်ၶမ်ႈၼၼ်ႉ မၼ်းႁဵတ်းၵၢၼ်ယဝ်ႉၼႃႇ။ တူဝ်ၶိင်းၵူၼ်းၼႆႉ တူဝ်ၶိင်းၵူၼ်းၵူႈၵေႃႉၼႆႉ မၼ်းႁဵတ်းဢႃႈ ၵၢၼ်ငၢၼ်းယဝ်ႉတူဝ်ႈလီငၢမ်းဢႃႈၼႃႇ။ ပေႃး 9 မူင်းၼႆႉ ႁႂ်ႈၶိုင်ႁၢင်ႈႁႅၼ်း ပုၼ်ႈတႃႇ လိုဝ်ႈႁိူဝ်ႉ တေၼွၼ်းဢႃႈ။ ပေႃး 10 မူင်းၼႆႉ ႁႂ်ႈလႆႈလပ်း ၼႃႇ လပ်းလီလပ်းငၢမ်းဢႃႈ ပေႃး 10 မူင်းဢႃႈၼႃႇ။ ပေႃး 1 မူင်း 2 မူင်း တိုၼ်ႇၼႆ ဢမ်ႇပဵၼ်ႁႃႉ ဢမ်ႇပဵၼ်ႁႃႉ တိုၼ်ႇၵေႃႈယဝ်ႉ။ 4 မူင်း 5 မူင်း လုၵ်ႉလႆႈႁႃႉ လုၵ်ႉလႆႈဢႃႈ ဢမ်ႇတိူဝ်ႉၶိူၵ်ႈၼႃႇ။ ၸိူင်ႉၼၼ်ၶႃႈဝႃႈ ပၢႆးယူႇလီတေၶႅမ်ႉ။ လွင်ႈၼွၼ်းၼႃႇ ဢယေးယႂ်ႇ လွင်ႈၼွၼ်းၼႆႉ လမ်ႇလွင်ႈလိူဝ်ပိူၼ်ႈ။ ၶႂ်ႈႁူႉဝၼ်းပႅတ်ႈဝၼ်းထုၼ်းၶႃႈ။ ဝၼ်းပႅတ်ႈၼႆႉၵေႃႈ ၸဵင်ႇႁႃႈၵဝ်ႈမႃးၼမ်း 60 ၵမ်လီသႃႇ။ ၼႂ်းလိူၼ်ၼႆႉ ပႅတ်ႈဝၼ်းပုတ်ႉ ပႅတ်ႈဝၼ်းသုၵ်းၶႃႈၼႃႇ။ ၼႂ်းလိူၼ်ၼႆႉ ဝၼ်းပႅတ်ႈပဵၼ်ဝၼ်းပုတ်ႉ ဝၼ်းသုၵ်း။ ဝၼ်းလီသမ်ႉ ၸဵင်ႇႁူင်းၵွၼ်ႈ ၵမ်တွၼ်ႈပၢႆၼႆၶႃႈ။ ၸဝ်ႈၵၢင်းသိူဝ်ၶဝ်သွၼ်ဝႆႉၼႆႉ ၵၢပ်ႈၸဝ်ႈၵၢင်းသိူဝ်ၶဝ် ပိူၼ်ႈသွၼ်ဝႆႉၼႂ်းလင်ႇၵႃႇ။ ၸဵင်ႇႁူင်းၵွၼ်ႈ ၵမ်တွၼ်ႈပၢႆ။ ပေႃးၵမ်ၼႆၵေႃႈ ဝၼ်းၽတ်းၵေႃႈထုၼ်း ဝၼ်းသဝ်ၵေႃႈထုၼ်း ၼႂ်းလိူၼ်ၵမ်ၼႃႇ။ ၸဵင်ႇႁူင်းၵွၼ်ႈ ၵမ်တွၼ်ႈပၢႆ သၢမ်မၢႆၸွင်ႈ သီႇတွင်းဝႆႉၼႃႇ။ ႁႃႈသူၼ်ၵူၺ်ႈ ႁူၵ်းမူၺ်ႈတၼ် ၸဵတ်းၸၼ်ၸွင်ႇ ပႅတ်ႇဢွင်ႇလူး ၵဝ်ႈႁူးလွင်ႈ 10 မွင်ႈထႆ 11 ၸိမ်ၸွမ် 12 ယွမ်ႇသုင်ၼႃႇ။ ပိူၼ်ႈၼပ်ႉၸိူင်ႉၼၼ်ဝႆႉၼႃႇ။ ပိူၼ်ႈႁဵတ်းလႅင်ႇၵၢင် ၼပ်ႉဝႆႉၶႅမ်ႉၼႃႇ။ ၸဝ်ႈၵၢင်းသိူဝ်ၶဝ်ၼႆႉ ၶဝ်ပဵၼ်ထဵပ်ႈၽၸဝ်ႈၼႃႇ။ ၸဝ်ႈၵၢင်းသိူဝ်ၼႆႉ ပဵၼ်ထဵပ်ႈၽၸဝ်ႈ မၼ်းဢမ်ႇၸႂ်ႈၵူၼ်းယူဝ်းယူဝ်းၵူၺ်း ဢမ်ႇၸႂ်ႈၵူၼ်းယူဝ်းယူဝ်း။ ပပ်ႉလိၵ်ႈၸဝ်ႈၵၢင်းသိူဝ်ၼႆႉ မီးတီႈႁိူၼ်းလုင်းထုၼ်းၼႃႇ ဝၢၼ်ႈလွႆၶူးၼႆႉ။ မိူဝ်ႈႁဝ်းပဵၼ်ၸဝ်ႈသၢင်ႇၼႆႉ ႁဝ်းၵႆႉၵႂႃႇယွၼ်းႁေႃး မၼ်းဝႃႈ သႃႇသၼႃႇ 2500 ဢၼ်ဢဝ်ႁဝ်းယူႇမႃးၼႂ်းၶၢဝ်းတၢင်း 20 ပီၼႆႉ မႅၼ်ႈဢဝ်လီလီဢႃႈ မၼ်းၸဝ်ႈဝႃႈႁိုဝ်ၼႆ ပေႃးထိုင်ၶိင်ႇၼၼ်ႉ မိူင်းတႆးလႄႈမိူင်းထႆး တေၼင်ႈဢုပ်ႇၵၼ်။ ၵူၼ်းမိူင်းတႆး ၵူၼ်းမိူင်းထႆး ယုမ်ႉယုမ်ႉၶူဝ်ၶူဝ် ၵူမ်ႈႁူဝ်သေပႆတၢင်း ႁူပ်ႉၽႂ်ပေႃးဢမ်ႇတၵ်ႉဢမ်ႇလၢတ်ႈတေႃႇ ပေႃးယူႇယူႇၵေႃႈ ၶူဝ်ၶိုၵ်ႉၶိုၵ်ႉ ပေႃးတၼ်းၵူၼ်းယွင်ႇ ဝႃႈဝႆႉၼႂ်းလိၵ်ႈၼၼ်ႉၼႃႇ။ မိူဝ်ႈႁဝ်းၶႃႈပဵၼ်ၸဝ်ႈသၢင်ႇဢွၼ်ႇၼႆႉ ႁေႃး ဢသၢၵ်ႈႁဝ်းၼႆႉ တေႃႈလဵဝ် 60 ၼေႃႈ။ မိူဝ်ႈႁဝ်းပဵၼ်ၸဝ်ႈသၢင်ႇၼႆႉ ဢသၢၵ်ႈ 10 ပၢႆၼႆႉ ႁဝ်းႁေႃးၼႆႉ ႁဝ်းၵေႃႈတွင်းဝႃႈ ဢေႈ တေပဵၼ်သင်ဢႃႈ ၸဝ်ႈၵၢင်းသိူဝ်ဝႃႈ မိူင်းတႆးတင်းမိူင်းထႆး ၼင်ႈဢုပ်ႇၵၼ်ၼႆႉ ၽႂ်ၵေႃႈဢမ်ႇႁူႉတီႈပွင်ႇၼႃႇ။ ၵမ်းၼႆႉ မိူဝ်ႈလဵဝ်ၼႆႉ ပူၼ်ႉမႃးၼႃႇ ႁဝ်းၶႃႈၼႆႉ ဢသၢၵ်ႈ 60 ၼႃႇ ႁဝ်းတိုၵ်ႉတွင်းၼႃႇ လိၵ်ႈၸဝ်ႈၵၢင်းသိူဝ် မီးယူႇတီႈႁိူၼ်းလုင်းထုၼ်းၼႃႇ ဝၢၼ်ႈလွႆၶူးၼႆႉၼႃႇ ပပ်ႉလိၵ်ႈဢၼ်ၼၼ်ႉ ၸဝ်ႈၵၢင်းသိူဝ်တႅမ်ႈဝႆႉဝႃႈ ဝၢၼ်ႈမိူင်းတေပဵၼ်သင်ပဵၼ်သင်ၼႆၼႃႇ သႃႇသၼႃႇ ၵႃႈၼႆႉတေပဵၼ်ၼႆ သႃႇသၼႃႇ ၵႃႈၼႆႉတေပဵၼ်ၼႆၼႃႇ။ ႁဝ်းၶႃႈဝႃႈ မႅၼ်ႈဢဝ်လီလီ တေႃႈလဵဝ်ၼႆႉ ပေႃးၵူၼ်းၵႂႃႇတၢင်းၼႆႉ ႁွင်ႉဢဝ်ၽူင်းမႃးသႂ်ႇတီႈသူပ်းၵေႃႈ ၵူမ်ႈႁူဝ်ပႆၼႆၼႃႇ ဢမ်ႇတူၺ်းၽႂ် ၵူမ်ႈႁူဝ်ပႆတၢင်းၼၼ်ႉၼႃႇ ၼင်ႈႁႂ်ႈၶူဝ်ၶိၵ်ႉၶိၵ်ႉ ပေႃးတၼ်းၵူၼ်းယွင်ႇ ၼင်ႈႁွင်ႉ ပေႃးဢုပ်ႇ ပေႃးထုၵ်ႇၸႂ်ၵေႃႈၶူဝ်ၼႃႇ ဢမ်ႇလၢတ်ႈတေႃႇၽႂ် လၢတ်ႈတေႃႇၵၼ် ဢၼ်ၼႂ်းၽူင်းၼႆႉၼႃႇ မၢၵ်ႇၵထႃႉၸဝ်ႈၵၢင်းသိူဝ်ၼႆႉ မၢၼ်ႇထူၼ်ႈဢႃႈ။ ၸဝ်ႈၵၢင်းသိူဝ်ၼႆႉ မၼ်းဢမ်ႇၸႂ်ႈၵူၼ်းယူဝ်းယူဝ်း မၼ်းပဵၼ်ထဵပ်ႈၽၸဝ်ႈၼႃႇ။ ထဵပ်ႈၽၸဝ်ႈၼႆႉ ၵႂၢမ်းတႆးႁဝ်းတေလႆႈဝႃႈ ပဵၼ်ၵူၼ်းၽိသဵတ်ႇၵႃႈၼႃႇ ၵူၼ်းၽိသဵတ်ႇ။ မၼ်းပႆႇႁၼ်ၽႂ်မိူၼ်ၸဝ်ႈၵၢင်းသိူဝ်လႄႈ လွင်ႈၵျႃႉၼႆႉၼႃႇ ၵျႃႉၼႃႇ ၼႃႇ။ ပေႃးမိူင်းၶႄႇၼႆႉ သမ်ႉမီးၽႂ်ၼႆ မိူၼ်ၸိူင်ႉၼင်ႇ သုၼ်ဝူ ၼႃႇ သုၼ်ဝူၶဝ်ၼႆႉ ၶဝ်တႅမ်ႈဝႆႉ ၶေႃႈၵႂၢမ်း 13 ၶေႃႈ။ ၶေႃႈၵႂၢမ်းဢၼ်မၼ်းတႅမ်ႈဝႆႉ 13 ၶေႃႈၼၼ်ႉ တင်ႈတႄႇမၼ်းတႅမ်ႈၼႆႉ တေႃႇထိုင်တေႃႈလဵဝ်ၼႆႉ ၵူၼ်းၼႆႉဢဝ်ၸႂ်ႉၵၼ်မႃး ၸႂ်ႉလႆႈတေႃႇထိုင်တေႃႈလဵဝ်ၶႃႈ။ ထႅင်ႈမိူဝ်းၼႃႈလၢႆပီၵေႃႈ တေၸႂ်ႉလႆႈတိၵ်းတိၵ်းဢႃႈ ၼႃႇ။ ၶေႃႈၵႂၢမ်း 13 ၶေႃႈ ဢၼ်တႅမ်ႈဝႆႉၼၼ်ႉ မၼ်းမႃးမႅၼ်ႈ မၼ်းမႅၼ်ႈၼေႃႈ မႅၼ်ႈၼေႃႈၶႃႈ။ မိူင်းၶႄႇၵေႃႈမီး ၵူၼ်းၵျႃႉ ပိူၼ်ႈႁွင်ႉဝႃႈ မိူၼ်ၸိူင်ႉၸဝ်ႈၵၢင်းသိူဝ်ၼႆႉၼႃႇ ၶဝ်ႁွင်ႉဝႃႈ ထဵပ်ႈၽၸဝ်ႈၵေႃႈယဝ်ႉ ၼႃႇ။ တႆးႁဝ်းၵေႃႈ ၸဝ်ႈၵၢင်းသိူဝ်ၼၼ်ႉၼႃႇ ထဵပ်ႈၽၸဝ်ႈ။ ၸဝ်ႈၵၢင်းသိူဝ်ၼႆႉ ႁဵတ်းဝႆႉ ႁၢင်ႈၸဝ်ႈ ၵေႃႈၵႆႇဝႆႉၸွမ်း တီႈဢၼ်ႁဝ်းပဵၼ်ၸဝ်ႈပၢႆးမွၼ်းၼႆႉ ႁဵတ်းလႆႈၵူႈတီႈဢႃႈ။ ပဵၼ်သြႃႇၵေႃႈ ႁဵတ်းႁၢင်ႈဝႆႉ၊ ပဵၼ်တိုၵ်းသွၼ်လိၵ်ႈၵေႃႈ ႁဵတ်းႁၢင်ႈမၼ်းဝႆႉ။ ၵပ်းၵၢႆႇလူၺ်ႈပိင်ႇၺႃႇ ပၢႆးမွၼ်း လိၵ်ႈလၢႆးတၢင်းႁူႉ ၵူႈတီႈတီႈၼႆႉ ႁဵတ်းလႆႈဢႃႈ။ ၸဝ်ႈၵၢင်းသိူဝ်ၼႆႉ ပဵၼ်ထဵပ်ႈၽၸဝ်ႈၶႃႈ ၼႃႇ ပဵၼ်ထဵပ်ႈၽၸဝ်ႈ။ လုင်းသြႃႇမႃးမိူင်းၵဵင်းမႆႇၼႆႉ မိူဝ်ႈၵူႈပွၵ်ႈၼႆႉ မႄႈႁဝ်းပၼ်မႃးငိုၼ်း 350 ငိုၼ်းမၢၼ်ႈ ဢဝ်ပၢႆတၢင်းမႃးၼေႃႈ ပၢႆတၢင်းမႃး။ ၵေႃႈလႆႈမႃးႁွတ်ႈတီႈၵဵင်းမႆႇၼႆႉ မီးႁၢင်ႈၸဝ်ႈၵၢင်းသိူဝ်ဢၼ်ၼိုင်ႈ ႁဝ်းသမ်ႉဢဝ်တင်ႈဝႆႉႁႂ်ႈၵေႃႉၵႆႇ ႁဝ်းသမ်ႉဝႆႈ ၼႃႇ။ ၵေႃႈလႆႈ ပလွင်သမ်ႉၶႂ်ႈလႆႈဝႃႈ ပလွင်သမ်ႉမႃး ႁဝ်းၶႂ်ႈလႆႈ ဢၼ်သူဝႆႈၼႆႉဢေႃႈ ၼႆဝႃႈ။ ႁဝ်းဝႃႈ ႁဝ်းဢမ်ႇပၼ် မီးဢၼ်လဵဝ်ၵူၺ်းၼႆ။ ႁဵတ်းပၼ်ႁဝ်းလႄႈ ၼႆဝႃႈ ႁဝ်းတေမႃးသိုဝ်ႉဢဝ် ၼႆဝႃႈ ပလွင်ၼႆႉၼႃႇ ၶႂ်ႈလႆႈ။ ၵမ်းၼႆႉ မိူဝ်ႈၼၼ်ႉၼႆႉ ၶႃႈသမ်ႉဝႆႈ ၶႃႈဝႃႈ ၸဝ်ႈၵၢင်းသိူဝ် ၶႃႈယွၼ်းငိုၼ်း ႁႂ်ႈမီးငိုၼ်းမႃး တႃႇတေႁဵတ်းႁၢင်ႈၸဝ်ႈႁဝ်း ႁႂ်ႈလႆႈပိုၼ်ၽႄႈၶႃႈၼႆ။ သႃႇထု သႃႇထု ၶႃႈဝႆႈၸိူင်ႉၼႆ။ ၵမ်းၼႆႉ ၼႂ်းထႅင်ႈၽၢၼ်ႇမႃး မွၵ်ႈ 4 ဝၼ်းၼႆႉ မွၵ်ႈ 4 ဝၼ်းၼႃႇ ၶႃႈၵေႃႈလႆႈငိုၼ်း 40,000 ၼႃႇ၊ ၶႃႈလႆႈငိုၼ်း 40,000 ငိုၼ်းထႆး။ ငိုၼ်း 40,000 ၼႆႉ ပဵၼ်ပီႈၼွင်ႉထႆးမႃးပၼ်ၶႃႈ၊ ပဵၼ်ၵူၼ်းယိင်း ယဝ်ႉၵေႃႈပဵၼ်ၵူၼ်းႁဵတ်းၵၢၼ်ထၼႃးၶၢၼ်း မႃးတူၺ်းပေႇတၢင်ႇ မႃးတူၺ်းပေႇတၢင်ႇယဝ်ႉၵေႃႈ မၼ်းတူၺ်းၵႂႃႇတူၺ်းမႃး မၼ်းဝႃႈ ပေႃႈသြႃႇ ၶႂ်ႈလူႇသင်ၵေႃႈလူႇ ၶႂ်ႈသိုဝ်ႉသင်ၵေႃႈမႃး ဢဝ်သိုဝ်ႉမႃးလူႇၼႃႇ ႁဵတ်းၶဵင်ႇၽြႃး ပေႃႈသြႃႇၶႅမ်ႉၶႅမ်ႉ ၶႃႈတေလူႇငိုၼ်းၼႆဝႃႈ။ ၼိုင်ႈၵေႃႉၼႆႉ ၶဝ်လူႇ 20,000 ၼႃႇ၊ ၼိုင်ႈၵေႃႉၼႆႉ ၶဝ်လူႇ 20,000၊ ၶဝ်ၼပ်ႉၼပ်ႉဢဝ်ၼႂ်းထူင်ၶဝ်ၼၼ်ႉ ၼိုင်ႈၵေႃႉ 20,000 ဢဝ်လူႇလုင်းသြႃႇ 40,000။ ပေႃးလုင်းသြႃႇလႆႈငိုၼ်း 40,000 ၵေႃႈ လုင်းသြႃႇၵေႃႈဝႃႈ လုင်းသြႃႇဝူၼ်ႉလႆႈဝႃႈ မိူဝ်ႈပူၼ်ႉမႃးလၢႆဝၼ်းၼႆႉ ႁဝ်းယွၼ်းၸဝ်ႈၵၢင်းသိူဝ်ဝႆႉ။ တေႁဵတ်းႁၢင်ႈၸဝ်ႈၵၢင်းသိူဝ်ၼႆႉၼႃႇ။ ႁဝ်းၵေႃႈၶုၵ်းၸႂ်လႆႈၵမ်းလဵဝ် ႁဝ်းၵေႃႈၵႂႃႇၸၢင်ႈၵူၼ်းတႅမ်ႈႁၢင်ႈ ပဵၼ်ၵူၼ်းလၢႆးၶႃႈၼႃႇ ပဵၼ်ၵူၼ်းလၢႆးၶႃႈ ႁႂ်ႈႁဝ်းၵေႃႈမႃးတႅမ်ႈႁၢင်ႈတီႈႁိူၼ်းႁဝ်းၼႆႉ မၼ်းၵေႃႈမႃးၼင်ႈႁႂ်ႈတႅမ်ႈတီႈႁိူၼ်းႁဝ်းၼႆႉ တႅမ်ႈ ပေႃးတႅမ်ႈယဝ်ႉၵေႃႈ ႁဝ်းၵေႃႈဢဝ်ဢၼ်ၼၼ်ႉၼႃႇ ၵႂႃႇတီႈၸၢၵ်ႈပေႃႉလိၵ်ႈ ၵႂႃႇၸႂ်ႉပိူၼ်ႈပေႃႉဢွၵ်ႇမႃး 2000 ဝႂ်ၼႃႇ။ ပေႃႉဢွၵ်ႇမႃးၵေႃႈ ႁဝ်းမႃး ၵႃႈၼႆႉမႃးပၼ်ပိူၼ်ႈပူႇၸေႃႇၼႃႇ။ မီးယူႇတေႃႇတေႃႈလဵဝ်ၶႃႈ မီးၼမ်ၼႃႇ ၸဝ်ႈၵၢင်းသိူဝ်တေႃႈလဵဝ် ၼၼ်ႉၶႃႈ။ မၼ်းလႆႈတႄႉၶႃႈ။ သင်ဝႃႈႁဝ်း ၽိူၵ်ႇၸိုၼ်ႈၶၢဝ်သႂ် ႁဝ်းၶႂ်ႈလႆႈငိုၼ်း လွင်ႈလႂ်ဢမ်ႇဝႃႈ လၢတ်ႈၸဝ်ႈၼႃႇ။ ငိုၼ်းၼၼ်ႉ ပေႃးပဵၼ်ငိုၼ်း ထုၵ်ႇမႅၼ်ႈၸွမ်းတြႃး ၵေႃႈလႆႈမႃးမိူၼ်ၶႃႈ ၶႆႈၼႄသူၸဝ်ႈၼႆႉ။ ဢၼ်ၼႆႉပဵၼ်လွင်ႈတႄႉၶႃႈၼေႃႈ။ မိူဝ်ႈလဵဝ်တႄႉၶႃႈ ႁၢင်ႈၸဝ်ႈၵၢင်းသိူဝ် ဢၼ်ပၼ်ႈဢွၵ်ႇမႃးပဵၼ် မိူၼ်ပဵင်းတူဝ်ၵူၼ်းၼႆႉၵေႃႈမီး၊ ယဝ်ႉၵေႃႈ ဢၼ်တႅမ်ႈဢွၵ်ႇမႃးပဵၼ်ထၢတ်ႈပုင်ႇပၵီႇ ယႂ်ႇယႂ်ႇၵေႃႈမီး၊ ဢၼ်ယႂ်ႇယႂ်ႇ ယႂ်ႇတႄႉတႄႉဝႃႈဝႃႈၵေႃႈမီး ႁဵတ်းဝႆႉဢႃႈ။ ၼၼ်ႉ ၼႆႉၵေႃႈ မၼ်းပဵၼ်ထႅပ်ႈပၸဝ်ႈၼႃႇ။ 09787826297 ဢၼ်ၼႆႉလီဢႃႈ။ 097789591595 ဢၼ်ၼႆႉၵေႃႈလီၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ် ၶွပ်ႈၸႂ် ၵူႈၵေႃႉၶႃႈၼေႃႈ တီႈထွမ်ႇ ႁဵတ်းၵေႃႉၸွမ်း ပေႃးၸႃႉဢွၵ်ႇလၢႆးၵၢၼ်ၶႃႈ။ ပေႃးဝႃႈမီးၽႂ်ထၢမ် ၶႃႈၵေႃႈတေလႆႈႁိုဝ်ၵၼ်ၼႆႉ။ 0659026839 ႁၢမ်းဝႆႉၶႃႈ။ ပေႃးဝႃႈ ဢၼ်ၶႅမ်ႉတႄႉ ၶႅမ်ႉၵူႈတူဝ် ၵူၺ်းၵႃႈ ၼႂ်းၵၢင်မီးသုၼ်ၼႃႇ။ ပေႃးမီးသုၼ်ၼႆ မၼ်းပွင်ႇဝႃႈ မီးႁူးႁူဝ်ႈၼႃႇ မီးႁူးလဝ်။ ၶႃႈဝႃႈတႄႉ မၢႆၽူင်းလီ 50 မၼ်းမီးတူဝ်လဵဝ်ၵူၺ်းၶႃႈၼေႃႈ ၶႃႈၼေႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၵူႈၵေႃႉၵူႈၸဝ်ႈၼႃႇ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉတင်းလၢႆ ၽူႈထွမ်ႇငိၼ်းၵူႈၵေႃႉ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။